ၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းထူၼ်ႈႁူၵ်း ပဵၼ်ဢၼ်ႁဝ်းလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 10 မႂ်ႇ 4 ၶမ်ႈ ပီၵေႃးၸႃႇ 1386 ၶု ပီၶရိတ်ႉ 2024 ဝၼ်းထီႉ 6 လိူၼ် 9 ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈဢွၼ်ၵၼ် သိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈႁူၵ်း။ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၽၢတ်ႇၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေတေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်ႇလႆႈၼႆႉ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ဢမ်ႇဢွၵ်ႇၶိုၼ်းၼႆၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈၵေႃႈ ႁူႉဝႃႈမၼ်းတေတၢႆ၊ ပေႃးတၢႆယဝ်ႉၵေႃႈ ႁူႉဝႃႈတေၵိူတ်ႇ။ သင်ဝႃႈ လွင်ႈတၢင်းလင်ပူၼ်ႉမႃးၼၼ်ႉ ႁဝ်းလႆႈၵိူတ်ႇတၢႆဢဝ်တိၵ်းတိၵ်းဢႃႈ။ တၢင်းၼႃႈၼၼ်ႉၵေႃႈ သမ်ႉတေလႆႈတၢႆဢဝ်ၵိူတ်ႇထႅင်ႈ။ ဢၼ်ၼၼ်ႉၼႃႇ ပေႃးဝႃႈယင်းတိုၵ်ႉမီးလွင်ႈၵိူတ်ႇတၢႆဢဝ်တိၵ်းတိၵ်းၵေႃႈ တေဢမ်ႇပူၼ်ႉလႆႈႁေပွၵ်ႈတုၵ်ႉၶၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆၵေႃႈ ပိူဝ်ႈႁဝ်းၶႂ်ႈပူၼ်ႉတၢင်းတုၵ်ႉၶ ႁဝ်းၸင်ႇတေလႆႈမႃးႁဵတ်းၵၢၼ်မၼ်း။ ၵူၺ်းၵႃႈ ႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆ ႁဝ်းသမ်ႉႁဵၼ်းႁူႉယူႇၸွမ်းတုၵ်ႉၶတႄႉၵေႃႈ တေဝႃႈဢမ်ႇပူၼ်ႉလႆႈၼင်ႇၵဝ်ႇ။ ႁဝ်းဢမ်ႇၶႂ်ႈၸဵပ်း ၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈၵႅၼ်ႇၼႆ ႁဝ်းသမ်ႉမႃးႁဵၼ်းႁူႉယူႇၸွမ်းမၼ်းၼႆၵေႃႈ တေဢမ်ႇပူၼ်ႉမၼ်းၼင်ႇၵဝ်ႇ။ ပေႃးႁဝ်းမေႃႁဵၼ်းႁူႉယူႇၸွမ်းမၼ်းၼႆၵေႃႈ ႁဝ်းတေပူၼ်ႉမၼ်းလႆႈ။ ၸင်ႇဝႃႈ ပေႃးႁဝ်းမႃးႁဵၼ်းႁူႉယဝ်ႉၼႆ မၼ်းမိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ် မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းတိတ်းၵၼ်။ လွင်ႈတၢင်းတုၵ်ႉၶၼႆႉဝႃႈၼၼ်ႉ ႁဝ်းၶႂ်ႈပၢႆႈၵေႃႈပၢႆႈဢႃႈ မၼ်းပူၼ်ႉလႆႈ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ၵွပ်ႈပိူဝ်ႈသႃႇႁႃႁဵတ်ႇႁႃငဝ်ႈဢၵျွင်းမၼ်းတႄႉတႄႉ။ ဢၵျွင်းမၼ်းၼႆႉ မၼ်းဢမ်ႇၸႂ်ႈမီးတီႈတူဝ်၊ ဢၵျွင်းမၼ်းၼႆႉ မၼ်းဢမ်ႇၸႂ်ႈမီးတီႈတုၵ်ႉၶ၊ ဢၵျွင်းမၼ်းၼႆႉ မၼ်းဢမ်ႇမီးတီႈၸဵပ်း။ ဢၵျွင်းႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းၼႆႉ မၼ်းမီးတီႈတူဝ်သမုတယသဵတ်ႈၸႃႇ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉဝႃႈ ပဵၼ်ႁဝ်း မီးႁဝ်းလႄႈ ႁဝ်းသမ်ႉယိုတ်းယပ်းၵပ်းမၼ်ႈဝႆႉလႄႈ ဢမ်ႇယွမ်းၽႃႈဝၢင်းၼႃႇ။ ပဵၼ်ၶွင်ၵဝ် မီးၵဝ် ပဵၼ်ပိူၼ်ႈ မီးပိူၼ်ႈ ပဵၼ်ၶဝ် မီးၵဝ် ဢၼ်ၼႆႉ ပဵၼ်ႁဵတ်ႇလူင်မၼ်း ပဵၼ်ဢၵျွင်းလူင်မၼ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၵေႃႈ လွင်ႈၸဵပ်းၵေႃႈပဵၼ်လွင်ႈၸဵပ်း၊ လွင်ႈတုၵ်ႉၶၵေႃႈပဵၼ်လွင်ႈတၢင်းတုၵ်ႉၶ။ မၼ်းမိူၼ်ၼင်ႇႁဝ်းၶီႇၵႃးၼႆႉ ဢၼ်ၸဵပ်းၵႅၼ်ႇတူင်ႉတွပ်ႇၼႆႉသၼ်ႇၼႆႉ မၼ်းမိူၼ်ၼမ်ႉမၼ်းမၼ်းၼႆႉ။ ပေႃးဝႃႈၼမ်ႉမၼ်းမၼ်းလီၼႆၵေႃႈ ႁူႉဝႃႈၵႃးၼႆႉမၼ်းတေလီဢႃႈ၊ ၵႃးၵေႃႈမၼ်းတေယဵပ်ႇဝႆးၼၼ်ႉၼႃႇ။ ပေႃးၼမ်ႉမၼ်းလေႃးၼမ်ႉၼႆၵေႃႈ ႁူႉဝႃႈၵႃးမၼ်းတေၵွႆၼၼ်ႉၼႃႇ။ ၸင်ႇဝႃႈ ပိူၼ်ႈၵေႃႈလိူၵ်ႈသႂ်ႇၼမ်ႉမၼ်းလီလီၵၼ်ၼၼ်ႉၼႃႇ။ ပေႃးၼမ်ႉမၼ်းလီၼႆၵေႃႈ ႁဝ်းၵေႃႈႁူႉလူး မိူၼ်ႁဝ်းပဵၼ်ၵူၼ်းႁေႃႈၵႃးၼႆႉ ၵူၼ်းမီးလူတ်ႉမီးၵႃးၼႆႉ တီႈၼႆႈ ပိူၼ်ႈၶၢႆၼမ်ႉမၼ်းလီ သႂ်ႇမိူဝ်ႈလႂ်ၵေႃႈ လႆႈမႄးမိူဝ်ႈၼၼ်ႉ ၵၼ်းၵေႃႈၼမ်။ တီႈၼမ်ႉမၼ်းဢၼ်ၼႆႉလီ ၶႅမ်ႉ ၼႆႉၵေႃႈ ႁဝ်းလိူၵ်ႈသႂ်ႇလူး။ တွၼ်ႈၼၼ်ႉ ႁဝ်းမီးလူတ်ႉမီးၵႃးၵေႃႈ ပေႃးႁဝ်းၵႂႃႇသႂ်ႇပွၵ်ႈသွင်ပွၵ်ႈ ပေႃးမၼ်းလီၼႆၵေႃႈ ႁဝ်းၵေႃႈဢမ်ႇသႂ်ႇယဝ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်တီႈႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၵေႃႈ မၼ်းဢမ်ႇၸၢင်ႈသိုပ်ႇၵႂႃႇၸိူင်ႉႁိုဝ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈ ဢၼ်တုၵ်ႉၶၼႆႉ မၼ်းမိူၼ်ၼင်ႇၼမ်ႉမၼ်း။ တူဝ်ႁဝ်းၼၼ်ႉၼႆႉ မၼ်းသမ်ႉမိူၼ်ၼင်ႇၵႃး မိူၼ်ၼင်ႇလူတ်ႉ မိူၼ်ၼင်ႇၵႃးၼၼ်ႉ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈၸႅတ်ႈတူၺ်းလီလီယဝ်ႉၼႃႇ။ ႁဝ်းတေဢွၵ်ႇၶၢဝ်းတၢင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ ႁဝ်းၸႅတ်ႈတူၺ်းလီလီယဝ်ႉလူး။ လူမ်းမၼ်းမီးဢမ်ႇမီးႁႃႉ၊ ၼမ်ႉမၼ်း မၼ်းမီးဢမ်ႇမီးႁႃႉ၊ မၼ်းၵွႆတီႈလႂ်ၽွင်ႈ ၼႆၵေႃႈ ႁဝ်းၸႅတ်ႈတူၺ်းလီလီယဝ်ႉၼႃႇ။ ၵႃးၼၼ်ႉ ပေႃးယၢင်မၼ်းပွင်ႇ ႁဝ်းဢမ်ႇၸၢင်ႈမိူဝ်းၼႃႇ။ ပေႃးၶိူင်ႈၸၢၵ်ႈမၼ်းၶႅမ်ႉ ႁဝ်းဢမ်ႇၸၢင်ႈမိူဝ်းၼႃႇ။ ပိူင်တႅၵ်ႈမၼ်းၼႃႇ တူဝ်ႁဝ်းၼႆႉ မိူၼ်ၼင်ႇတူဝ်ၵႃး၊ ၸႂ်ႁဝ်းၼႆႉ သမ်ႉမိူၼ်ၼင်ႇၵူၼ်းႁေႃႈမၼ်း။ မီးဝေႇတၼႃႇ မီးတူဝ် မီးၸႂ် ၼႆႉ ပိူၼ်ႈႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ရုပ်ႈၼၼ်ႉ မၼ်းပဵၼ်ၵႃး၊ ဝေႇတၼႃႇၼႆႉ ပဵၼ်ၼမ်ႉမၼ်း၊ ဝိၺ်ႇၺၢၼ်ႇၼၼ်ႉ မၼ်းပဵၼ်ၵူၼ်းႁေႃႈမၼ်း။ ၵူၺ်းၵႃႈ မီးၵႃး မီးၼမ်ႉမၼ်း မီးၵူၼ်းႁေႃႈ ၵူၺ်းၵႃႈ သမ်ႉဢမ်ႇႁူႉ တေလႆႈႁဵတ်းၸိူင်ႉႁိုဝ်ၵႂႃႇ၊ ႁဝ်းဢမ်ႇပႆႇႁူႉၸၵ်းသဵၼ်ႈတၢင်းတိူဝ်ႉ ၼႆၵေႃႈ ႁဝ်းၸင်ႇတေလႆႈမႃးဢွၼ်ၵၼ် ႁဵၼ်းႁူႉ သဵၼ်ႈတၢင်းမၼ်းၼၼ်ႉၼႃႇ တေလႆႈႁေႃႈၸိူင်ႉႁိုဝ်ၵႃးၼႆႉ။ မိူဝ်ႈႁဝ်းဢမ်ႇပႆႇမေႃတိူဝ်ႉၵေႃႈ ႁဝ်းတေလႆႈၽိုၵ်းၼၼ်ႉၼႃႇ မၼ်းၸင်ႇတေလႆႈဝႆလူး။ ပိူၼ်ႈလဵဝ်ႉသၢႆႉလဵဝ်ႉၶႂႃႁႃႉ ပေႃးၾႆးၶဵဝ်မႃးပဵၼ်ႁိုဝ် တေလႆႈယဵပ်ႇႁႃႉ၊ ပေႃးၾႆးလႅင်မႃး တေလႆႈၵိုတ်းႁႃႉ။ ဢၼ်ၼႆႉၵေႃႈ ႁဝ်းတေလႆႈၵႂႃႇႁဵၼ်းဢဝ်မႃးၵဝ်ႇလူး ဢမ်ႇၸႂ်ႈလႃႈလီႈၶပ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ပေႃးတေလႆႈဢဝ်ႁႂ်ႈမၼ်းထုၵ်ႇတွင်ႈၸွမ်း ၼႂ်းၵၢပ်ႈပၢၼ်မႂ်ႇ ၽွင်းယၢမ်းလဵဝ်ၼႆႉ ႁဝ်းၵေႃႈဢဝ်ၵႃးတႅၵ်ႈလႆႈယူႇ။ ၵူၺ်းၵႃႈ ၵၢပ်ႈမိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈဢဝ်လေႃႉဝူဝ်းတႅၵ်ႈၼႃႇ။ မိူဝ်ႈလဵဝ်တႄႉ ပေႃးႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႆတႄႉ ႁဝ်းဢဝ်ၵႃးတႅၵ်ႈၵေႃႈလႆႈ။ ၵွပ်ႈပိူဝ်ႈ ထမ်ႇမတြႃး ပုတ်ႉထၶမ်းတြႃးပဵၼ်ၸဝ်ႈၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်သေႇသေႇ။ မၼ်းတူၵ်းၵၢပ်ႈတူၵ်းပၢၼ်ၼႆပွၵ်ႈဢႃႈ။ ႁဵတ်းၵမ်းလႂ် ၸၢင်ႈၵမ်းလႂ် ထွမ်ႇၵမ်းလႂ်ၵေႃႈ မၼ်းတိုၼ်းၶိုတ်းၵၢပ်ႈၶိုတ်းပၢၼ်သေႇသေႇ။ မၼ်းယဝ်ႉတႄႉဝႃႈ ႁဝ်းလူဝ်ႇဢဝ်မေႃၸႂ်ႉႁႃႉ ဢမ်ႇမေႃၸႂ်ႉၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်ၼႃႇ ပေႃးယဵၼ်းၼၼ်ႉၵႂႃႇ ၼႂ်းၶၢဝ်းတၢင်း 2 ၼႃႇရီႇ 3 ၼႃႇရီႇ 2 ၸူဝ်ႈမူင်း 3 ၸူဝ်ႈမူင်းၼႆၵေႃႈ ႁဝ်းၵေႃႈ ႁႂ်ႈမၼ်းထိုင်တီႈထိုင်တၢင်းၽွင်ႈ ဢထိထၢၼ်ႇၶွင်ႁဝ်းၼၼ်ႉ တၢင်းၶတ်းၸႂ်ၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းယွၼ်ႇယၢၼ်း ႁႂ်ႈမၼ်းမၢၼ်ႇမၢၼ်ႇ ဢမ်ႇမႅတ်ႈၵေႃႈ ယႃႇပေႁႂ်ႈႁဝ်းသုမ်းတိုၼ်း။ ပေႃးဢဝ်လွင်ႈတၢင်းၵၢၼ်ဝိပသ်သၼႃႇဝႃႈၼႆၸိုင် ၶိုဝ်းႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼၼ်ႉပဵၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးတေဝႃႈ ဢၼ်ၵဝ်ႇဢၼ်လဵဝ်တိၵ်းတိၵ်းၼႆၵေႃႈ ၵူဝ်တၵႃႇႁဝ်းၶဝ်ဢိမ်ႇၼၼ်ႉၵႃႈ ႁဝ်းၵေႃႈ ႁႂ်ႈမၼ်းပဵၼ်ၵႂႃႇ တႅၵ်ႈလၢႆႈၵႂႃႇ။ ၵူၺ်းၵႃႈ မၼ်းၵေႃႈ ယၢင်ႈၶဝ်ႈၸူးတီႈလဵဝ်ၼင်ႇၵဝ်ႇ။ တြႃးၼႆႉ ၸင်ႇဝႃႈ ထွမ်ႇႁႂ်ႈၶဝ်ႈၸႂ်လီလီ၊ ဢၼ်ဢဝ်တႄႉ မၼ်းဢမ်ႇၸႂ်ႈလူဝ်ႇဢဝ်ၵႂႃႇၵူႈဢၼ်ၼႃႇ၊ ဢဝ်ဢိတ်းဢိတ်းၵေႃႈလႆႈယူႇ။ မၼ်းပဵၼ်တြႃးသဵင်ႈသဵင်ႈလူး။ ၵမ်းၼႆႉ သွင်မႃးၼႆႉ မိူဝ်ႈဝၼ်းၼၼ်ႉ မိူဝ်ႈၵၢင်ဝၼ်းၼၼ်ႉ ႁဝ်းသမ်ႉဝႃႈ ၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ ၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸ ဝိပသ်သၼႃႇ တုၵ်ႉၶဝိပသ်သၼႃႇ။ ၼႂ်းဢၼိၸ်ႉၸ တုၵ်ႉၶၼႆႉ မၼ်းပဵၼ်သမ်ႇမႃႇတိတ်ႉထိ။ ပေႃးမိူဝ်ႈလႂ် မၼ်းပႆႇႁွတ်ႈထိုင် ဢၼတ်ႉတၼႆႉ မၼ်းၸႂ်ႈဝႃႈပဵၼ်သမ်ႇမႃႇသင်ႇၵပ်ႉပ၊ မၼ်းၸႂ်ႈပဵၼ်ၺၢၼ်ႇပိင်ႇၺႃႇလႆႈ။ တေလႆႈဝႃႈ မၼ်းလီႁႃႉၼႆၵေႃႈ မၼ်းပဵၼ်ပိုၼ်ႉထၢၼ်လီလီယူႇၼင်ႇၵဝ်ႇ ဢၼ်ႁဝ်းလႆႈႁဵတ်းဝႆႉ မိူၼ်ၼင်ႇ ဢၼုသတိ 10။ မၢင်ၵေႃႉ ၸိူဝ်းတူၺ်း ပုတ်ႉထူဝ်း ပုတ်ႉထူဝ်း ပုတ်ႉထူဝ်းၼၼ်ႉ ၼင်ႇႁိုဝ်သမ်ႉ ၶိုၼ်းတေသိုပ်ႇသမထ ပဵၼ်ဝိပသ်သၼႃႇၼၼ်ႉၼႆႉ မၼ်းၵေႃႈမီးလၢႆးမၼ်းၼင်ႇၵဝ်ႇ။ မၢင်ၵေႃႉ ယၢမ်ႈတူၺ်းလႄႈ ယၵ်ႉပုတ်ႉထူဝ်း ပုတ်ႉထူဝ်း ပုတ်ႉထူဝ်းၼၼ်ႉၼႃႇ။ ပေႃးမၼ်းလႆမႃးယဝ်ႉၼႆႉ မၼ်းပဵၼ်ၸိူင်ႉ ၽြႃးပဵၼ်ၸဝ်ႈၼႆႉ မၼ်းတေၽုတ်းဢွၵ်ႇမႃးၼႂ်း ၼိမိတ်ႈၶွင်ႁဝ်း လဵၵ်ႉလဵၵ်ႉ ယႂ်ႇယႂ်ႇ ယႂ်ႇယႂ်ႇမႃး မိုတ်ႈမိုတ်ႈၼႆႉ ၵွႆႈၵွႆႈ ၵွႆႈလႅင်းလႅင်းမႃး။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ လႆႈသမထ။ ပေႃးမၼ်းၼင်ႈမိူဝ်ႈလႂ်ၵေႃႈ တေၶိုၼ်းႁၼ်မိူဝ်ႈၼၼ်ႉ။ ၵူၺ်းၵႃႈ ပေႃးႁိုင်ပဵၼ်ႁိုင်မႃးၼႆႉ ပေႃးဢမ်ႇၵႆႉၼင်ႈၵေႃႈ သမ်ႉႁၢႆၼင်ႇၵဝ်ႇ။ မၢင်ၵေႃႉၵေႃႈ တေဝႃႈ ဢရႁမ်ႇ ဢရႁမ်ႇ ဢရႁမ်ႇ။ ပေႃးဝႃႈမၼ်းလႆႈဢရႁမ်ႇယဝ်ႉၼႆၸိုင် ၸဝ်ႈရႁၢၼ်းတႃႇၼႆႉ မၼ်းတေၽုတ်းမႃး မၼ်းတေၽုတ်းဢွၵ်ႇမႃး။ ၵေႃႈၼႆ ပေႃးမၼ်းၼင်ႈၵမ်းလႂ်ၼႆၵေႃႈ ပေႃးဝူၼ်ႉဢရႁမ်ႇ ဢရႁမ်ႇၼႆၵေႃႈ ၸဝ်ႈရႁၢၼ်းတႃႇၼႆႉ ၽုတ်းဢွၵ်ႇမႃးတီႈတီႈ။ ၵူၺ်းၵႃႈ ပေႃးဢမ်ႇၵႆႉႁဵတ်းၼႆၵေႃႈ သမ်ႉၸၢင်ႈလိုမ်းၼင်ႇၵဝ်ႇ မၼ်းၸၢင်ႈလူႉၼင်ႇၵဝ်ႇ။ ၵမ်ႈၼမ်ၼႆႉ ပိူၼ်ႈၵႆႉဢဝ်ဢၼ် ပုတ်ႉထူဝ်းလႄႈ ဢရႁမ်ႇၼႆႉ ႁဵတ်းပဵၼ်သမထပႆၼမ်။ ၵူၺ်းၵႃႈ မၢင်ပွၵ်ႈမၢင်ၽဝ်ႇၼႆႉ မၼ်းပဵၼ်သမထၼႃႇၼေႃႈ။ ၵမ်းၼႆႉ ဢၼ်ယၢမ်ႈႁဵတ်းဢၼိၸ်ႉၸၼၼ်ႉလူး တုၵ်ႉၶၼၼ်ႉလူးၼႆႉ မၼ်းသမ်ႉပဵၼ်ႁိုဝ်ဝႆႉ။ တူၺ်းသၽႃႇဝပဵၼ်လူႉၼႆႉ ပိူၼ်ႈႁွင်ႉဝႃႈ ႁဵတ်းဢၼိၸ်ႉၸ။ ဢဝ်သတိဢွၼ်ႁူဝ်ထူဝ်းၼႃႈလႄႈ တႃႇမၼ်းတေပဵၼ်ပိင်ႇၺႃႇၼႆႉ မၼ်းပဵၼ်လႆႈ ပေႃးဢဝ် ယၵ်ႉတူၺ်းသၽႃႇဝဢၼိၸ်ႉၸသၽေႃးၼၼ်ႉ ၵွပ်ႈပိူဝ်ႈမၼ်းၵႂႃႇမၢတ်ႈႁႂ်ႈမၼ်းလူႉလူင် မၼ်းၶႂ်ႈႁႂ်ႈမၼ်းလူႉၼႃႇ။ ၵူၺ်းၵႃႈ ပိင်ႇၺႃႇၼႆႉ သမ်ႉဢမ်ႇၶႂ်ႈႁႂ်ႈမၼ်းလူႉ။ ၼင်ႇႁိုဝ်လႄႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ ၼင်ႇႁိုဝ်လႄႈ ၾႆးမၼ်းတေလုၵ်ႉ ၼင်ႇႁိုဝ်လႄႈ လူမ်းမၼ်းတေႁႅင်း ၼင်ႇႁိုဝ်လႄႈ ၶဝ်ႈမၼ်းတေသုၵ်း ၼင်ႇႁိုဝ်လႄႈ ၼမ်ႉမၼ်းတေႁႅင်ႈၼၼ်ႉ မၼ်းၼမ်ၵႃႈႁိုဝ် ဝႆးၵႃႈႁိုဝ် ႁၼ်ၸဵပ်းဝႆးၵႃႈႁိုဝ် ႁၼ်တုၵ်ႉၶၵႃႈႁိုဝ် ၼင်ႇမၼ်းတေၽဝ်ၵိလေႇသႃႇမူတ်းလႆႈၼၼ်ႉ မၼ်းပဵၼ်ၵေႃႉဢၼ်သူၼ်းၼႃႇ။ မၼ်းပိူင်ႈၵၼ်ၸိူင်ႉၼႆၶႃႈ။ ဢၼ်ၼႆႉ ႁဝ်းသပ်းလႅင်းထႅင်ႈၵမ်းၼိုင်ႈ။ ၵူၺ်းၵႃႈ ပေႃးမၼ်းၵႂႃႇယၵ်ႉပဵၼ်လူႉ ဢၼ်ၼိုင်ႈဢၼ်လဵဝ်ၵူၺ်းၼႆၸိုင် မၼ်းထၢင်ႇဝႃႈ တီႈမၼ်းၸဵပ်းယူႇ ၽွင်းယၢမ်းလဵဝ်ၼႆႉ ပေႃးႁဝ်းၵႂႃႇယၵ်ႉဢဝ်မၼ်းလူႉယဝ်ႉၵေႃႈ မၼ်းပဵၼ်တြႃးယဝ်ႉဢႃႈၼႆ။ ပဝ်ႉမၢႆႁဝ်းၼႆႉ မီးၵႃႈၼၼ်ႉၵူၺ်း။ ဢဝ်ဢၼ်သတိဢွၼ်ႁူဝ်ၼၼ်ႉ မၼ်းဢမ်ႇမီးယၢင်ႇဢိုၼ်ႇ မၼ်းဢမ်ႇမီးပိင်ႇၺႃႇဢွၼ်ႁူဝ် မၼ်းပဵၼ်သတိဢွၼ်ႁူဝ်။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵမ်းၼႆႉ သွင်မႃးၼႆႉ တီႈဢၼ်မၼ်းၸဵပ်းယူႇ ဢႅၼ်းယူႇ မႆႈယူႇ မၼ်းၵေႃႈၸဵပ်းယူႇ တီႈၵဝ်ႇတီႈလဵဝ် ၸိူင်ႉၼၼ်။ ဢၼ်ႁဝ်းၵႂႃႇဝူၼ်ႉ ဢေႃႈ ၸဵပ်းယဝ်ႉၼေႃ ၸဵပ်းယဝ်ႉၼေႃ ဢေႃႈ ၵႅၼ်ႇယဝ်ႉၼေႃ ၵႅၼ်ႇယဝ်ႉၼေႃ ဢေႃႈ ၶၢၼ်ၸႂ်ယဝ်ႉၼေႃ ၶၢၼ်ၸႂ်ယဝ်ႉၼေႃ ၼၼ်ႉပိူၼ်ႈႁွင်ႉဝႃႈ ယၵ်ႉဝေႇတၼႃႇ။ ၵေႃႈၼႆ ပေႃးယၵ်ႉဝေႇတၼႃႇၼႆ ဝေႇတၼႃႇၼႆႉ မၼ်းလူႉပႅတ်ႈ တုၵ်ႉၶၶၢၼ်ၸႂ်ၼၼ်ႉ တိုင်ၵေႃႈတုၵ်ႉၶၵေႃႈႁင်းမၼ်းၼႆႉ ႁၼ်ႁူႉထိုင်ဝႃႈ မၼ်းပဵၼ်တုၵ်ႉၶ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႆႉ တေႃႇထိုင်ပေႃးဝူၼ်ႉၸိူင်ႉၼႆၵႂႃႇယဝ်ႉၼႆၸိုင် တုၵ်ႉၶၼႆႉ မၼ်းတေလၼ်ႇလူင်းလႄႈ ယုပ်ႈလူင်းၵႂႃႇ။ ဢၼ်ၸဵပ်းလႄႈတုၵ်ႉၶၼၼ်ႉ မၼ်းပိူင်ႈၵၼ်သွင်ဢၼ်ၼႃႇ။ ပေႃးတူၺ်းတီႈတူဝ်ၼႆႉ မၼ်းပဵၼ်ယုပ်ႈ၊ ပေႃးဝႃႈမၼ်းမႃးတူၺ်းတီႈၸဵပ်း ၵူၺ်းၵႃႈဝူၼ်ႉၶႂ်ႈႁႂ်ႈၸဵပ်းႁၢႆ ၶႂ်ႈႁႂ်ႈတုၵ်ႉၶႁၢႆၼၼ်ႉ ၼႆႉမၼ်းပဵၼ်တုၵ်ႉၶ။ မၼ်းၵေႃႈပွင်ႇဝႃႈ ဢၵျွင်းမၼ်းၵေႃႈ ပဵၼ်ဢၼိၸ်ႉၸ ဢၵျူဝ်းမၼ်းၵေႃႈ တိုၼ်းပဵၼ်တုၵ်ႉၶၼၼ်ႉၼႃႇ။ ဢၵျွင်းမၼ်းပဵၼ်တုၵ်ႉၶ ဢၵျူဝ်းၵေႃႈပဵၼ်ဢၼိၸ်ႉၸၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်ၵႂႃႇ။ ဢၼ်ၼၼ်ႉၵေႃႈ ပဵၼ်သတိၼမ်းၼႃႈၼင်ႇၵဝ်ႇ။ ယၵ်ႉတီႈယုပ်ႈလႄႈသင်၊ ယၵ်ႉတီႈဝေႇတၼႃႇလႄႈသင်၊ ယၵ်ႉတီႈဝိၺ်ႇၺၢၼ်ႇလႄႈသင် ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၵႂႃႇယၵ်ႉတီႈဝိၺ်ႇၺၢၼ်ႇၼႆၸိုင် မၼ်းထၢင်ႇဝႃႈ မီးၼမ်ႉမီးတူဝ်၊ မၼ်းထၢင်ႇဝႃႈ မီးၼမ်ႉမီးတူဝ်။ ပေႃးမၼ်းတူၺ်းတူၺ်းၵႂႃႇတီႈၼႂ်းမၢၵ်ႇႁူဝ်ၸႂ် တီႈမၼ်းယႂ်ႇယႂ်ႇဝႆႉၼၼ်ႉၼႆႉ ပေႃးႁဝ်းၵႂႃႇယၵ်ႉယၵ်ႉယၵ်ႉတူၺ်း လူႉပႅတ်ႈ ၸႂ်ၼၼ်ႉ မၼ်းၵွႆးၵွႆးႁၢႆၵႂႃႇ ဢမ်ႇမီးသင်ဢႃႈ။ ၵႂႃႇယူႇဝႆႉယူႇႁင်းမၼ်း ယူႇဝႆႉ မိူၼ်ၼင်ႇၾႃႉလႄႈလိၼ်ၼၼ်ႉၼႃႇ မၼ်းၽၢတ်ႇယၢၼ်လႆႈၵႃႈၼၼ်ႉ။ ဢၼ်ၼႆႉ ထိုင်တီႈယုပ်ႈပေႃးလူႉၵႂႃႇ ထိုင်တီႈဝိၺ်ႇၺၢၼ်ႇပေႃးလူႉၵႂႃႇ ထိုင်တီႈဝေႇတၼႃႇၼၼ်ႉပေႃးလူႉၵႂႃႇ။ ဢၼ်ၼႆႉၵေႃႈ မၼ်းၶိုၼ်ႈၸိုဝ်ႈဝႃႈ ပဵၼ်သတိဢွၼ်ႁူဝ်တင်းသဵင်ႈၵူၺ်းၼင်ႇၵဝ်ႇ။ မၼ်းၶဝ်ႈပႃးၼႂ်းဢၼုသတိၼင်ႇၵဝ်ႇ။ ၵေႃႈၼႆ ထႅင်ႈပိူင်ၼိုင်ႈသမ်ႉ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ တူၺ်းယၢဝ်းယၢဝ်း ၵေႃႈႁူႉဝႃႈ မၼ်းယၢဝ်းယၢဝ်း မၼ်းၶဝ်ႈၵႂႃႇထိုင်ၼႃႈဢူၵ်းၼႆႉ လူင်းမႃးထိုင်တီႈတွင်ႉၼႆႉ ၶိုၼ်ႈမႃးထိုင်တီႈၼႃႈၽၢၵ်ႇၼႆႉ ၶိုၼ်ႈမႃးယူႇတီႈႁူးလင်ၼႆႉ မၼ်းၶဝ်ႈၵႂႃႇၵေႃႈႁူႉ မၼ်းဢွၵ်ႇမႃးၵေႃႈႁူႉ ၸွမ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ တေႃႇထိုင်လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ပေႃးၵိုတ်းပႅတ်ႈလႄႈ ပဵၼ်ၸႂ်ဢေႇတၵတႃႇ။ ဢေႇတၵတႃႇၼႆႉၵေႃႈ မၼ်းၶဝ်ႈၼႂ်းသမထၼင်ႇၵဝ်ႇ။ မၼ်းႁဵတ်းႁႂ်ႈၸႂ်ၵတ်းၸႂ်ယဵၼ် ၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းႁဵတ်းႁႂ်ႈၸႂ်ၼိမ်။ ၵူၺ်းၵႃႈ ၵိလေႇသႃႇၼႆႉ မၼ်းပႆႇတတ်းၶၢတ်ႇလႆႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ မၼ်းပဵၼ်သတိဢွၼ်ႁူဝ်လႄႈ မၼ်းၶၢတ်ႇ မၼ်းပၢႆႈ ဢတ်ႉတမၼ်းလႅၼ်ႈပၢႆႈ။ ၵူၺ်းၵႃႈ မၼ်းလႆႈယႃႈယႃၼၢၼ်းတၢႆ လႆႈယႃႈယႃဢသၢၵ်ႈယၢဝ်း မၼ်းဢမ်ႇၸႂ်ႈဝႃႈ ပဵၼ်လႆႈယႃႈယႃဢမတ။ ဢၼ်ၼႆႉႁဝ်းဝႃႈ ၵမ်းၼႆႉ မၢင်ပွၵ်ႈမၢင်ဢၼ်ၼႆသမ်ႉ မၼ်းၶႂ်ႈၸဵပ်းၵေႃႈ ပဵၼ်လွင်ႈၸဵပ်း၊ ဢဝ်ၸႂ်မႃးဝႆႉတီႈၼႃႈၽၢၵ်ႇ ဢဝ်မႃးဝႆႉတီႈႁူးလင် ၸိူင်ႉၼၼ်လႄႈသင် မိူၼ်ၼင်ႇပဵၼ်ဢုပဵၵ်ႉၶႃႇဢၼ်ၼိုင်ႈၼၼ်ႉၵေႃႈ မီးၺၢၼ်ႇတႅပ်းတတ်း။ ဢၼ်ၼႆႉၵေႃႈ ပေႃးမၼ်းၵႂႃႇၶဝ်ႈၵေႃႈ ၼႂ်းဝေႇတၼႃႇၼႆႉ မၼ်းတေႁၢႆပႅတ်ႈ။ ပေႃးမိူဝ်ႈလႂ်မၼ်းပဵၼ်ၸႂ် ဢေႇတၵ်ႉၵတႃႇမႃးယဝ်ႉၼႆ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ သမႃႇထိ ပဵၼ်သမထ။ ၵူၺ်းၵႃႈ ၼႂ်းၸႂ် ဢေႇတၵ်ႉၵတႃႇၼႆႉ မၼ်းတေမီးၸႂ်ၼိုင်ႈၸႂ်လဵဝ်၊ ၵူၺ်းၵႃႈ ၸႂ်ၵိလေႇသႃႇ ဢၼ်ဝႃႈၼၼ်ႉ မၼ်းယင်းတိုၵ်ႉၵိုတ်းယူႇ။ မိူၼ်ၼင်ႇမၼ်းတိုၵ်ႉၼွၼ်းလပ်း ဢၢပ်ႈမိူၼ်ၼင်ႇပဵၼ်ၼိပ်ႉပၢၼ်ႇလူႇလူႇၼႆႉ တီႈတႄႉမၼ်းဢမ်ႇၸႂ်ႈ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၶိုၼ်းၼႆႉ။ ၵမ်းၼႆႉ မၼ်းလီယူႇႁႃႉ ဢၼ်ႁဝ်းယၢမ်ႈႁဵတ်းယၢမ်ႈလႆႈမႃးၼၼ်ႉ ပဵၼ်ႁိုဝ်ဝႆႉ သမ်ႉတေသိုပ်ႇႁဵတ်းၸိူင်ႉႁိုဝ်ၵႂႃႇ တေပေႃးယူႇၶႃႈၼႆႁႃႉၼႆ။ ပေႃးလွင်ႈဝႃႈ ၶႂ်ႈႁႂ်ႈဢတ်ႉတတိတ်ႉထိလႄႈ ပေႃးၶႂ်ႈႁႂ်ႈၵိလေႇသႃႇ မူတ်းသုတ်းသဵင်ႈၵႂႃႇတႄႉ မၼ်းဢမ်ႇလီပေႃးၵၼ်ၼၼ်ႉ။ မၼ်းတိုၵ်ႉပဵၼ်လေႃးၵီႇ မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇတိူဝ်ႉ။ ၵမ်းၼႆႉ ႁဝ်းသမ်ႉယွၼ်ႉပွၵ်ႈၵႂႃႇတီႈဢၼ်ပုတ်ႉထူဝ်း ပုတ်ႉထူဝ်းၼၼ်ႉ ပေႃးဝႃႈမၼ်းႁၼ်ၼိမိတ်ႈပုတ်ႉထၶမ်းၽြႃးပဵၼ်ၸဝ်ႈ ၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဝ်းတေလႆႈဝူၼ်ႉၸိူင်ႉႁိုဝ် ပေႃးတေၶိုၼ်းဢဝ်ပုတ်ႉထူဝ်းသိုပ်ႇပဵၼ်ဝိပသ်သၼႃႇၼၼ်ႉလႆႈ။ ပေႃးဝႃႈမၼ်းၵႆႉၽုတ်းပွၵ်ႈမႃးၼႆၵေႃႈ ဢေႃႈ ပုတ်ႉထူဝ်း ၽြႃးပဵၼ်ၸဝ်ႈၽုတ်းပွၵ်ႈမႃးယဝ်ႉ ဢေႃႈ ၽြႃးပဵၼ်ၸဝ်ႈၼႆႉၵေႃႈမီး မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ၊ မၼ်းၵိုမ်းပဵၼ် ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ၊ ဢမ်ႇၸႂ်ႈဝႃႈႁၼ်လႆႈသေႇသေႇ။ မၢင်ပွၵ်ႈၼင်ႈႁိုင်ႁိုင် မၼ်းၸင်ႇတေႁၼ်၊ မၢင်ပွၵ်ႈၼင်ႈဢၢၼ်ႇႁူဝ်လိူၼ်ႁူဝ်ပီမၼ်းၵွၼ်ႇ ဢၼ်ၸႃႉၵူၼ်းယၢမ်ႈလႆႈမၼ်းၼၼ်ႉ ၸင်ႇတေႁၼ်။ ဢၼ်ၼႆႉမၼ်းပွင်ႇဝႃႈ မၼ်းပဵၼ်ဢၼတ်ႉတ။ ပေႃးႁဝ်းတေၶိုၼ်းသိုပ်ႇဢဝ်သမထ ၶိုၼ်ႈပဵၼ်ဝိပသ်သၼႃႇၵမ်းလဵဝ်ၼႆႉ ႁဝ်းၵေႃႈလူဝ်ႇၸုၼ်ႉ ဢေႃႈ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈ တီႈၵဝ်ႁၼ်ယူႇ ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇမီးလူး ဢမ်ႇပိူင်ႇလႆႈလူး ၽြႃးပဵၼ်ၸဝ်ႈႁဝ်း ယၢမ်ႈႁေႃးဝႆႉ။ သင်ဝႃႈ သူႁၼ်ၵဝ်သေတႃႉၼႆၵေႃႈ သူယႃႇပေယုမ်ႇဝႃႈ၊ သူႁၼ်ပေႃႈႁၼ်မႄႈသူၼႆၵေႃႈ သူယႃႇပေယုမ်ႇဝႃႈ။ ပေႃးမိူဝ်ႈလႂ် တြႃးသဵတ်ႈၸႃႇ တီႈဢၼ်ၵဝ်သွၼ်ၼၼ်ႉ ပေႃးဝႃႈမၼ်းပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈတႄႉ ပေႃးၸႂ်ႈၵေႃႈယုမ်ႇ ပေႃးဢမ်ႇၸႂ်ႈ ယႃႇပေယုမ်ႇဝႃႈ။ မၢၵ်ႇၽိၵ်ႉၼႆႉ ပိူၼ်ႈဝႃႈၽဵတ်းၼႆၵေႃႈ ယႃႇပေၼႅတ်ႈယုမ်ႇဢႃႈ ပေႃးႁဝ်းဢမ်ႇပႆႇလႆႈၵိၼ်တူၺ်း။ မၢၵ်ႇၽိၵ်ႉမၢင်ဢၼ်ၼႆႉ မၼ်းယႂ်ႇ ၵူၺ်းၵႃႈ ၵိၼ်တူၺ်းမၼ်းၽဵတ်းၵေႃႈမီးလူး။ မၢင်ပွၵ်ႈၼႆႉ မၢၵ်ႇၽိၵ်ႉလဵၵ်ႉလဵၵ်ႉၵူၺ်း ပေႃးၵိၼ်တူၺ်းၵေႃႈၽဵတ်းၼႃႇ မၼ်းၵေႃႈမိူၼ်ၵၼ်ၼႃႇ။ ၼမ်ႉၽိုင်ႈဢၼ်ဝႃႈဝၢၼ်ၼၼ်ႉ ယႃႇပေၼႅတ်ႈယုမ်ႇဝႃႈ ပေႃးဢမ်ႇၸၢမ်းၵိၼ်တူၺ်း။ ၼမ်ႉၽိုင်ႈၼႆႉ ဢၼ်ဝၢၼ်ၵေႃႈမီးဝႃႈ ဢၼ်သူမ်ႈၵေႃႈမီးဝႃႈ ဢၼ်ၶူမ်ၵေႃႈမီးဝႃႈ ၼမ်ႉၽိုင်ႈ။ ဢၼ်ၼႆႉ ႁဝ်းဝႃႈ ဢဝ်သမထၼႆႉ ပူၶိုၼ်ႈပဵၼ်ဝိပသ်သၼႃႇၵမ်းလဵဝ်ၼႆႉ ပွင်ႇဝႃႈ တီႈၽြႃးတီႈႁၼ်ယူႇၼၼ်ႉ ၼိမိတ်ႈတီႈပျေႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၶိုၼ်းသိုပ်ႇသမထ လႅၼ်ႈၶဝ်ႈပဵၼ်ဝိပသ်သၼႃႇၵမ်းလဵဝ်ၵေႃႈလႆႈ။ တႄႇမၢင်ပွၵ်ႈ ပေႃးႁဝ်းယၢမ်ႈၽိုၵ်းဢၼ်ၼၼ်ႉမႃး ႁိုဝ်မၼ်းၵႆႉမႃးၼႃႇ။ ဢၼ်ပိူၼ်ႈႁဵတ်းသမထလႄႈ ဝိပသ်သၼႃႇၼႆႉၵေႃႈ ပိူၼ်ႈၵေႃႈႁဵတ်းၸိူင်ႉၼႆဢႃႈ။ ဢၼ်ပိူၼ်ႈႁဵတ်းပုတ်ႉထူဝ်း ပုတ်ႉထူဝ်းၼၼ်ႉၵေႃႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈ သမထလႄႈ ဝိပသ်သၼႃႇ။ မၼ်းတေယႅၵ်ႈၵၼ်လႆႈၵမ်းလဵဝ်ဢႃႈ။ သမထၵေႃႈပဵၼ်သမထ၊ ဝိပသ်သၼႃႇၵေႃႈပဵၼ်ဝိပသ်သၼႃႇ။ ၵမ်းၼႆႉ ဢရႁမ်ႇ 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 ၵမ်းၼႆႉ မၼ်းႁၼ်ၸဝ်ႈရႁၢၼ်းတႃႇဢွၵ်ႇမႃး။ ပေႃးဝႃႈမၼ်းၼင်ႈမိူဝ်ႈလႂ်ၼႆၵေႃႈ ၸဝ်ႈရႁၢၼ်းတႃႇၽုတ်းဢွၵ်ႇမႃး၊ ပဵၼ်ႁၢင်ႈၸဝ်ႈရႁၢၼ်းတႃႇၽုတ်းဢွၵ်ႇမႃး။ ဢၼ်ၼႆႉၵေႃႈ ပဵၼ်သမထဢၼ်ၼိုင်ႈ။ ၵမ်းၼႆႉ မၼ်းၽုတ်းမႃးလႆႈသေႇသေႇဢႃႈၼႆ မိူဝ်ႈဢၼ်ႁဝ်းၶႂ်ႈႁၼ်ၼႆႉ မၼ်းဢမ်ႇမႃး။ မိူဝ်ႈဢၼ်ႁဝ်းယူႇယူႇ ဢမ်ႇၶႂ်ႈႁၼ် မၼ်းသမ်ႉမႃး။ ဢၼ်ၼႆႉၵေႃႈ ပွင်ႇဝႃႈ ဢေႃႈ ၸဝ်ႈရႁၢၼ်းတႃႇၼႆႉၵေႃႈ ပဵၼ်ဢၼတ်ႉတလူး၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူး၊ ဢမ်ႇမိူၼ်ၸႂ်ႁဝ်းတႄႉလူး။ ဢၼ်ဝႃႈႁဝ်းၶႂ်ႈႁၼ်ၼႆႉ ဢမ်ႇႁၼ်လႆႈသေႇသေႇတႄႉလူး ၼႆၵေႃႈ ႁဝ်းဢဝ်ဢရႁမ်ႇၼႆႉလႄႈ တႅပ်းတတ်းပႅတ်ႈလႄႈ ၶဝ်ႈၵႂႃႇပဵၼ်ဝိပသ်သၼႃႇလၢႆးလဵဝ်ၵေႃႈလႆႈ။ ဢၼ်ၼႆႉ ဢဝ်ဢၼုသတိလႄႈ ယၢင်ႈၶဝ်ႈပဵၼ်ဝိပသ်သၼႃႇၵမ်းလဵဝ်။ ဢၼ်ၼႆႉၵေႃႈ ပဵၼ်လၢႆးသွင်။ ၵမ်းၼႆႉ လၢႆးသၢမ်မႃးၼႆႉ တူၺ်းလူမ်းထူၺ်ၸႂ်ၶဝ်ႈဢွၵ်ႇ။ ႁဵၼ်းႁဝ်းယၢမ်ႈႁဵတ်းလူမ်းထူၺ်ၸႂ်ၶဝ်ႈဢွၵ်ႇ၊ ၶဝ်ႈယၢဝ်းယၢဝ်းၵေႃႈ ႁႂ်ႈႁူႉယၢဝ်းယၢဝ်း၊ ဢွၵ်ႇယၢဝ်းယၢဝ်းၵေႃႈ ႁႂ်ႈႁူႉယၢဝ်းယၢဝ်း၊ ၶဝ်ႈထိုင်ၼႃႈဢူၵ်းၵေႃႈ ႁႂ်ႈႁူႉ၊ ၶဝ်ႈထိုင်တွင်ႉၵေႃႈ ႁႂ်ႈႁူႉ၊ ၸွမ်းၵႂႃႇႁူႉလူမ်းထူၺ်ၸႂ်ၶဝ်ႈဢွၵ်ႇ တေႃႇထိုင်လူမ်းထူၺ်ၸႂ်ၶဝ်ႈဢွၵ်ႇၼၼ်ႉ ပေႃးသုတ်းၵႂႃႇ။ ၶိုၼ်ႈမႃးတၢင်းၼိူဝ် တေႃႇထိုင်လူမ်းဢွၵ်ႇၼၼ်ႉ ပေႃးသုတ်းၵႂႃႇ ႁၼ်လႆႈလီလီငၢမ်းငၢမ်း ၸွမ်းတူၺ်းလူမ်းထူၺ်ၸႂ်ၶဝ်ႈဢွၵ်ႇ။ ၵမ်းၼႆႉ ၼႂ်းလူမ်းထူၺ်ၸႂ်ၶဝ်ႈဢွၵ်ႇၼၼ်ႉလူး ၼႆသမ်ႉတေၶိုၼ်းသိုပ်ႇပဵၼ်ဝိပသ်သၼႃႇလႆႈၸိူင်ႉႁိုဝ်။ ၵမ်းၼႆႉ ဢဝ်ၺၢၼ်ႇၸႂ်ႉဢႃႈ ၵမ်းၼႆႉ ပေႃးတေဢဝ်ဝိပသ်သၼႃႇၼႆႉ တေလႆႈၽႃႇပႅတ်ႈသတိ ၼႆႉ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပုတ်ႉထူဝ်းၼႆႉၵေႃႈ မၼ်းပဵၼ်သတိ၊ ဢရႁမ်ႇၼၼ်ႉၵေႃႈ ပဵၼ်သတိဢွၼ်ႁူဝ်၊ ပိူၼ်ႈၸင်ႇတေႁွင်ႉဝႃႈ ဢၼုသတိ 10 ပိူင်ၼၼ်ႉၼႃႇ။ ၼႂ်းလူမ်းထူၺ်ၸႂ်ၶဝ်ႈဢွၵ်ႇၼၼ်ႉၵေႃႈ မၼ်းၵေႃႈပဵၼ်သတိၸွမ်းတူၺ်းယူႇ။ ပိူၼ်ႈႁွင်ႉဝႃႈ ဢႃႇၼႃႇပႃႇၼသတိၼႃႇ မၼ်းၵေႃႈပႃးၼႂ်းသမထ ဢၼုသတိ 10 ၼင်ႇၵဝ်ႇ။ မၼ်းပႃးၼႂ်း ဢႃႇၼႃႇၼႂ်းလူမ်းၶဝ်ႈ ဢႃႇၼႃႇၼႂ်းလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇၼၼ်ႉၼႃႇ ပိူၼ်ႈႁွင်ႉဝႃႈ တူၺ်းလူမ်းၶဝ်ႈလူမ်းဢွၵ်ႇၼၼ်ႉၼႃႇ ယူႇလၢႆလႄႈ ဢၼ်ႁဝ်းမႃးၽိုၵ်းၵၼ်ၼၼ်ႉ ယႃႇပေတိတ်းလူမ်း မၼ်းဝႃႈၼၼ်။ ပေႃးတိတ်းလူမ်းၼႆႉ မၼ်းတေပဵၼ်ဢႃႇၼႃႇပႃႇၼၵႂႃႇ။ ပေႃးမိူဝ်ႈလႂ် ၺၢၼ်ႇပိင်ႇၺႃႇမႃးတတ်းၼႆႉ မၼ်းတိုၵ်ႉပဵၼ်ဢၼုသတိ 10 ယူႇ၊ မၼ်းယင်းယူႇၼႂ်းၵုမ်ႇၶွင်သတိယူႇဢႃႈ။ ၵမ်းၼႆႉ သမ်ႉတေလႆႈၶိုၼ်းသိုပ်ႇ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ယၢင်ႈပဵၼ်ဝိပသ်သၼႃႇလႆႈၸိူင်ႉႁိုဝ်ၼႆ ၶဝ်ႈယဝ်ႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ၶဝ်ႈယဝ်ႉ ယႃႇပေဢွၵ်ႇလူးၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈ ႁူႉဝႃႈမၼ်းတေတၢႆၵူၺ်း၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈ ႁူႉဝႃႈမၼ်းတေတၢႆၵူၺ်း။ ဢဝ်လွင်ႈတၢင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁႂ်ႈၵိူတ်ႇသင်ႇဝေႇၵတြႃး။ ယဝ်ႉၵေႃႈ ၽႃႇဝၢင်းပႅတ်ႈဝႃႈ ဢေႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ဢၼ်ၼႆႉ ဢဝ်လွင်ႈဢႃႇၼႃႇပႃႇၼသတိဢၼ်ၼႆႉ ၽႃႇဝၢင်းလွင်ႈသမထ ယဝ်ႉၵေႃႈ ယၢင်ႈၶဝ်ႈၵႂႃႇၸူးလွင်ႈဝိပသ်သၼႃႇ ဢၼ်ၼႆႉၵေႃႈ ႁဵတ်းလႆႈ။ ၵမ်းၼႆႉ သီႇမႃးၼႆႉ မၢင်ၵေႃႉ ႁမ်ႉတေၸိူၵ်ႈ ဢဝ်ဢႃႇယုင်ႇမႃးဝႆႉတီႈလႂ်တီႈၼိုင်ႈ၊ မၢင်ၵေႃႉ မႃးဝႆႉတီႈၼႃႈဢူၵ်း၊ မၢင်ၵေႃႉ ဢဝ်မႃးဝႆႉတီႈတွင်ႉ၊ မၢင်ၵေႃႉ ဢဝ်မႃးဝႆႉၼႃႈၽၢၵ်ႇ၊ မၢင်ၵေႃႉ ဢဝ်ၵႂႃႇဝႆႉၸိၵ်းႁူဝ်။ ဢၼ်ၼႆႉ ပွင်ႇဝႃႈ မၼ်းပၢႆႈဝေႇတၼႃႇ။ ပေႃးမၼ်းပၢႆႈဝေႇတၼႃႇၼႆႉ မၼ်းၶႂ်ႈမႃးၸိုဝ်ႈမႃး မၼ်းၵႂႃႇဝူၼ်ႉမၼ်းၼၼ်ႉၼႃႇ ဢၼ်ၸဵပ်းၼၼ်ႉ မၼ်းဢဝ်ၸႂ်ၵႂႃႇလၵ်ႉသိူင်ႇဝႆႉတီႈၼိုင်ႈၼၼ်ႉၼႃႇ။ ပေႃးၼမ်ႉထူမ်ႈမႃး လႅၼ်ႈၶိုၼ်ႈ ၶိုၼ်ႈလႅၼ်ႈၶိုၼ်ႈလွႆၼၼ်ႉၼႃႇ ဢထိပ်ႉပႄႇပဵၼ်ၸိူင်ႉၼၼ်ၼႃႇ။ ဢထိပ်ႉပႄႇမၼ်း တီႈပွင်ႇမၼ်းၼႃႇ ၸွင်ႇမၼ်းတေပူၼ်ႉႁႃႉ ဢမ်ႇပူၼ်ႉၼင်ႇၵဝ်ႇ။ ပေႃးၼမ်ႉမၼ်းၶိုၼ်ႈႁႅင်း ၶိုၼ်ႈႁႅင်း ၶိုၼ်ႈႁႅင်းၼႆ လိၼ်ၵူၼ်ႇလွႆၵူၼ်ႇၼႆၵေႃႈ တူၵ်းတၢႆၼင်ႇၵဝ်ႇ။ မိူဝ်ႈမၼ်းပၢႆႈပူၼ်ႉလႆႈပူၼ်ႉယူႇ ပေႃးမၼ်းလိုမ်းတူဝ်မႃးယဝ်ႉၵေႃႈ ၵမ်းလိၼ်ၵူၼ်ႇဝႃႈ ၵမ်းႁိၼ်ၵူၼ်ႇဝႃႈ ၵမ်းၼမ်ႉပႃႇလႆမႃးၼႆၵေႃႈ ပၵ်းၶိတ်းလႆႈၸူမ်ၼင်ႇၵဝ်ႇ။ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈတႄႉတႄႉ၊ မၼ်းပၢႆႈလႆႈၸူဝ်ႈၵႅပ်ႉၸူဝ်ႈၶၢဝ်း။ မၼ်းပၢႆႈတုၵ်ႉၶဝေႇတၼႃႇၼၼ်ႉၼႃႇ၊ ပေႃးတေဝႃႈတႄႉတႄႉ ဢဝ်ဢႃႇယုင်ႇၵႂႃႇယူႇတီႈဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ တေလႆႈႁဵတ်းၸိူင်ႉႁိုဝ်ၼႆ ပေႃးလႆႈႁဵတ်းၸိူင်ႉၼၼ်ၼၼ်ႉၼႆ တေလႆႈယွမ်းႁပ်ႉသၽႃႇဝပိူင်တႄႉ၊ ယႃႇပေပၢႆႈမၼ်းၼၼ်ႉၼႃႇ။ ၼႂ်းဝေႇတၼႃႇသၢမ်တူဝ်ၼၼ်ႉ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉ သုၶၵေႃႈယႃႇပေတိတ်း၊ ဢုပဵၵ်ႉၶႃႇၼၼ်ႉၵေႃႈယႃႇပေတိတ်း။ ပိုင်ႈဢိင်လိူဝ်သေႁႅင်းတုၵ်ႉၶဝေႇတၼႃႇ ဢၼ်လႆႈယွမ်းႁပ်ႉ ယႃႇပေပၢႆႈမၼ်းၵူၺ်း။ ဢၼ်တုၵ်ႉၶဝေႇတၼႃႇၼႆႉ မၼ်းပဵၼ်ၽွၼ်းဢၵျူဝ်းၵူၺ်း၊ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းမီးတီႈဢၼ်တုၵ်ႉၶၼၼ်ႉ၊ မၼ်းမီးတီႈဢတ်ႉတၵူၺ်း။ ႁဝ်းလူဝ်ႇလႆႈယွမ်းႁပ်ႉသၽႃႇဝပိူင်တႄႉ၊ ယႃႇပေၵႂႃႇပၢႆႈယူႇတၢင်းၼိူဝ်ပူၼ်ႉ၊ ယႃႇပေၵႂႃႇလမ်ယူႇတၢင်းတႂ်ႈပူၼ်ႉ၊ ယူႇၵၢင်ၵၢင်ၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ မၸ်ႉၸျိမ ဢၼ်ဝႃႈၼၼ်ႉ မၼ်းပၢႆႈဝႆႉတၢင်းၼိူဝ်ၼႆႉ ၽြႃးပဵၼ်ၸဝ်ႈဝႃႈဝႆႉ ၼႂ်းတုမ်ႇမႆႉၼၼ်ႉမီး။ ၵွပ်ႈပိူဝ်ႈသင်ၼႆ မၼ်းမီးပုင်ႇၼႃႇမထၢၼ်ႇၼၼ်ႉၼႃႇ။ ႁဵတ်းသင်လႄႈ ၽြႃးပဵၼ်ၸဝ်ႈၼႆႉ ပိင်ႇၺႃႇဝႆႉဝိၼႆးၼမ် ပူၼ်ႉတီႈပူၼ်ႉတၢင်းၼႆလႄႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ မႃးၵျၢင်ႉတိုဝ်းၵမ်တြႃးၼႆႉ ဢၼ်ၵူၼ်းလႆႈမၵ်ႉလႆႈၽူဝ်ႇၵေႃႈ ၵႄႇလူင်း ၵႄႇလူင်းတိၵ်းတိၵ်း ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း ပိင်ႇၺႃႇဝိၼႆးဝႆႉၼမ်ၼၼ်ႉလႄႈ တၢင်းၽိတ်းမၼ်းၼမ်ၼႃႇလႄႈ ၵၢၼ်တေႁဵတ်းတြႃးၼႆႉၵေႃႈ မၼ်းပဵၼ်ဢၼ်ယၢပ်ႇၵႂႃႇ တီႈတႄႉ ၽြႃးပဵၼ်ၸဝ်ႈဢမ်ႇၸႂ်ႈ။ ပိူင်တႅၵ်ႈမၼ်း မၼ်းမိူၼ်တုမ်ႇမႆႉဝႃႈ။ တုမ်ႇမႆႉဢၼ်ႁႅင်ႈဢၼ်ၼႆႉၼႆႉ သင်ဝႃႈမၼ်းၵႂႃႇၶၢင်ႉၽင်ႇပုၼ်ႉ၊ သင်ဝႃႈမၼ်းမႃးၶၢင်ႉၽင်ႇၼႆႉ၊ သင်ဝႃႈမၼ်းၸူမ်လူင်းတၢင်းတႂ်ႈ၊ သင်ဝႃႈမၼ်းႁႅင်ႈဝႆႉတၢင်းၼိူဝ်ၼၼ်ႉ တုမ်ႇမႆႉၼႆႉ မၼ်းတေၵႂႃႇထိုင်လႂ်။ သင်ဝႃႈမၼုတ်ႉဢဝ်ၵႂႃႇၼႃႇ ၵေႃႈႁူႉဝႃႈမၼ်းထိုင်ပၢင်ႇလၢႆႇၶႃႈဢေႃႈ။ ၼိပ်ႉပၢၼ်ႇၼႆႉ မၼ်းမိူၼ်ပၢင်ႇလၢႆႇဝႃႈ။ ဢၼ်ႁဝ်းၶႆႈၼႄလွင်ႈတၢင်းဢၼ်ၼႆႉၼႆႉ မိူၼ်ၼင်ႇတုမ်ႇမႆႉ မၼ်းၵႂႃႇႁႅင်ႈဝႆႉတၢင်းၼိူဝ်ၼၼ်ႉၼႃႇ၊ ပေႃးဢဝ်ၸႂ်ဢုပဵၵ်ႉၶႃႇၼၼ်ႉ မၼ်းၸၢင်ႈၵႂႃႇလႆႁွတ်ႈထိုင်တီႈ ၼမ်ႉပၢင်ႇလၢႆႇလႆႈၼၼ်ႉၼႃႇ။ မၼ်းမိူၼ်ၸိူင်ႉၼၼ် ပေႃးၵႂႃႇၸွမ်းဢုပဵၵ်ႉၶႃႇ။ ၵမ်းၼႆႉ ႁႃႈမႃးၼႆႉ ပေႃးတူၺ်းဢၼိၸ်ႉၸ တူၺ်းသၽႃႇဝပဵၼ်လူႉ ယၵ်ႉတူၺ်းၼႂ်းရုပ်ႈ ယၵ်ႉတူၺ်းၼႂ်းဝိၺ်ႇၺၢၼ်ႇ ယၵ်ႉတူၺ်းၼႂ်းဝေႇတၼႃႇ ယၵ်ႉဢၼ်လႂ်ဢၼ်ၼိုင်ႈၼႆႉ ယၵ်ႉတူၺ်းတီႈလုၵ်ႈၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ မၼ်းမႃးတီႈၶႃ တီႈမိုဝ်း တီႈတူဝ်ႁဝ်းၵေႃႈ ဢဝ်သတိ ငႅပ်ႈ ၸွမ်းတူၺ်းတီႈဢၼ်မၼ်းပဵၼ်လူႉၼၼ်ႉ ထိုင်တီႈဢၼ်ၸဵပ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ တီႈၶႃလႄႈသင် တီႈၵူၼ်ႈလႄႈသင် တီႈႁူဝ်ၶဝ်ႇလႄႈသင် တီႈဢႅဝ်လႄႈသင် ၵူၺ်းၵႃႈႁဝ်းဢမ်ႇႁူႉဝႃႈမၼ်းပဵၼ်ႁူဝ်ၶဝ်ႇ ၵူၺ်းၵႃႈႁဝ်းႁူႉဝႃႈမၼ်းၸဵပ်းဝႆႉတီႈႁူဝ်ၶဝ်ႇ ၵူၺ်းၵႃႈႁဝ်းသမ်ႉဢဝ်သတိၵႂႃႇတႅင်းတီႈႁူဝ်ၶဝ်ႇ ၵမ်မႃးတူၺ်းယဝ်ႉ ႁၼ်ယဝ်ႉ ၸဵပ်းယဝ်ႉ ႁၼ်ယဝ်ႉ ၸဵပ်းယဝ်ႉ ပဵၼ်ယဝ်ႉ လူႉယဝ်ႉ ပဵၼ်ယဝ်ႉ မၼ်းပဵၼ်လူႉ ႁဝ်းၵေႃႈဝူၼ်ႉဝႃႈမၼ်းပဵၼ်လူႉၼၼ်ႉၼႃႇ။ ၵမ်းၼႆႉ ထိုင်တီႈၵႂႃႇတႅင်းၶဝ်ႈ တႅင်းၶဝ်ႈ တႅင်းၶဝ်ႈ တီႈၵေႃႈလူမ်ႈဢႃႈ ၵမ်းၼႆႉ ပဵၼ်လူႉဢႃႈ ၵမ်းၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လႆႈသၽႃႇဝပဵၼ်လူႉ။ ပိုင်ႈဢိင်လိူဝ်သေ ယုၵ်ႉၼႆလႄႈ မၼ်းလႆႈပဵၼ်လူႉ ဝေႇတၼႃႇလူႉၼၼ်ႉၼႃႇ။ ပေႃးဝႃႈမၼ်းလူႉယဝ်ႉၵေႃႈ လႆႈပဵၼ်လူႉၼၼ်ႉၼႃႇ။ ၵူၺ်းၵႃႈ မၼ်းလူႉယဝ်ႉ မၼ်းယဝ်ႉ တႄႉမၼ်းသမ်ႉလူဝ်ႇၽုတ်းထႅင်ႈၵွၼ်ႇၼႃႇ။ ပေႃးၼႂ်းလေႃးၵုတ်ႉတရႃႇဝႃႈၼၼ်ႉ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇထႃႇ မၼ်းတေလႆႈပဵၼ်ၸိူင်ႉၼႆ။ ပေႃးလေႃးၵုတ်ႉတရႃႇဝႃႈ ပေႃးလၢႆးဝိပသ်သၼႃႇဝႃႈ ပေႃးဢဝ်လၢႆးသတိဝႃႈၼႆသမ်ႉ ဝေႇတၼႃႇလူႉ ပဵၼ်လူႉသုတ်း ၼႃႇ တတ်းပုတ်းၵိလေႇထႃႇ ၼႃႇ တီႈတႄႉမၼ်းတတ်းလႆႈၼၼ်ႉၵေႃႈ ပေႃးမၼ်းလူမ်းလႆႈ မၼ်းၸုၶၼ်ႇထႃႇလႆႈတႄႉ မၼ်းလႆႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ သၽႃႇဝပဵၼ်လူႉ ပဵၼ်ဢၼိၸ်ႉၸ။ မိူၼ်ၼင်ႇမၼ်းၸဵပ်းမႃးတီႈလႂ်ၼႆၵေႃႈ ႁဝ်းၵႂႃႇမၢတ်ႈတီႈၼၼ်ႈၼၼ်ႉၼႃႇ။ ၸဵပ်းမႃးတီႈႁူဝ်ၵႂႃႇမၢတ်ႈႁူဝ်၊ ၸဵပ်းမႃးတီႈၶႃၵႂႃႇမၢတ်ႈၶႃ၊ ၸဵပ်းမႃးတီႈဢႅဝ်ၵႂႃႇမၢတ်ႈဢႅဝ်။ ပေႃးမၼ်းလူႉၵႂႃႇယဝ်ႉၼႆ ႁွင်ႉဝႃႈ မၼ်းပဵၼ်လၢႆးဢၼိၸ်ႉၸ မၼ်းပဵၼ်လၢႆးသၽႃႇဝပဵၼ်လူႉ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵမ်းၼႆႉ တႃႇတေႁၼ်သၽႃႇဝပဵၼ်လူႉလႄႈ သိုပ်ႇၶိုၼ်းႁၼ်ၵႂႃႇ ပဵၼ်ဝိပသ်သၼႃႇၵမ်းလဵဝ်လူးၼႆ တေလႆႈႁဵတ်းၸိူင်ႉႁိုဝ်။ တီႈဢၼ်မၼ်းပဵၼ် ပဵၼ်လူႉလူႉယူႇၼၼ်ႉၼႆၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်သၽႃႇဝၶွင်မၼ်း။ မၼ်းဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ တိၵ်းတိၵ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းယၢမ်ႈလႆႈသၽႃႇဝပဵၼ်လူႉမႃးၼႆၵေႃႈ သမ်ႉၶိုၼ်းသိုပ်ႇၵႂႃႇတီႈဢၼတ်ႉတၵမ်းလဵဝ်ၼႆၵေႃႈ ပိူၼ်ႈႁွင်ႉဝႃႈ တိုင်ႇသမ်ႇမႃႇတိတ်ႉထိၵေႃႈ တိုင်ႇသမ်ႇမႃႇသင်ႇၵပ်ႉပၵေႃႈ ႁင်းမၼ်းၼႆႉ ပဵၼ်ဢၼ်တီႈဢၼ်တၢင်းႁၼ်ႁဝ်း ဢဝ်သတိဢွၼ်ႁူဝ်ၼႆႉ သမ်ႉၶိုၼ်းပဵၼ်ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်မႃးၼႆႉၵေႃႈ ပဵၼ်ဝိပသ်သၼႃႇလၢႆးလဵဝ်ၵၼ်ယူႇ။ ပေႃးဝႃႈၽႃႇသတိယဝ်ႉၼႆၵေႃႈ သတိၼႆႉ မၼ်းပဵၼ်ၶိူင်ႈၼုၼ်ၸွႆႈၵူၺ်း။ ဢၼ်တႃႇတေတႅပ်းတတ်းသိၼ်ၸႂ်တႄႉတႄႉၼႆႉ မၼ်းပဵၼ်ပိင်ႇၺႃႇ တႃႇတေတတ်းမၼ်းၶၢတ်ႇလႆႈၼၼ်ႉ။ သတိၼႆႉ မၼ်းဢဝ်မႃးဝၢင်းဝႆႉသိုဝ်ႈၼႃႈႁဝ်းၼႆႉ ပိင်ႇၺႃႇၼႆႉ မၼ်းသမ်ႉပဵၼ်ၽၼ်းမိတ်ႈတတ်းဢႃႈ။ တႃႇတေတတ်းၵိလေႇသႃႇလႆႈၼႆႉ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇတတ်းၼႆႉ ဢမ်ႇလႆႈ၊ ပေႃးဢမ်ႇဢဝ်ဝိပသ်သၼႃႇတတ်းၼႆႉ ဢမ်ႇလႆႈ။ ဢၼ်ၼႆႉ ႁဝ်းဝႃႈလၢႆး တီႈႁဝ်းလႆႈယၵ်ႉလုပ်ႈလႄႈ လူႉၵႂႃႇ ႁွင်ႉဝႃႈ သၽႃႇဝပဵၼ်လူႉ။ ဢၼ်ၼၼ်ႉ လၢႆးတႃႇတေႁဵတ်းၸိူင်ႉႁိုဝ်လႄႈ ၶဝ်ႈၵႂႃႇၼႂ်းလွၵ်းလၢႆးဝိပသ်သၼႃႇၵမ်းလဵဝ်။ ဢၼ်ၼႆႉၵေႃႈၼိုင်ႈ။ ၵမ်းၼႆႉ လၢႆးယၵ်ႉ ဝိၺ်ႇၺၢၼ်ႇပဵၼ်လူႉၼႆႉၼႃႇ။ ၵမ်းၼႆႉ ႁဝ်းသမ်ႉထၢင်ႇ ပေႃးဢဝ်ၼႂ်းဝိၺ်ႇၺၢၼ်ႇဝႃႈၼႆ ၶဝ်သမ်ႉထၢင်ႇဝႃႈ မၼ်းမီးတီႈၼႃႈဢူၵ်းၼႆႉၼႃႇ၊ မီးတီႈမၢၵ်ႇႁူဝ်ၸႂ်ၼႆႉၼႃႇ၊ မိူၼ်ၼင်ႇမၼ်းမီးၼမ်ႉမီးတူဝ်ၼၼ်ႉၼႃႇ။ ပေႃးဢဝ်သတိဝႃႈၼႃႇ ပေႃးဝႃႈမၼ်းၸဵပ်းမႃးတီႈဢူၵ်းယဝ်ႉၼႆႉ ၸႂ်ဢမ်ႇလီမႃးယဝ်ႉၼႆၸိုင် မၼ်းမႃးသၼ်ႇဝႆႉတီႈၼႃႈဢူၵ်းယဝ်ႉၼႆၸိုင် မၼ်းတေၶဝ်ႈၵႂႃႇယၵ်ႉတီႈၼၼ်ႈ။ ပေႃးဝႃႈမၼ်းၵႂႃႇယၵ်ႉတီႈမၢၵ်ႇႁူဝ်ၸႂ်တီႈၼၼ်ႈယဝ်ႉၼႆၵေႃႈ မၼ်းၵႂႃႇယၵ်ႉ ယၵ်ႉ ယၵ်ႉတူၺ်း ယၵ်ႉတူၺ်းပဵၼ်လူႉ ဢၼိၸ်ႉၸ ဢမ်ႇမၼ်ႈၵိုမ်း ဢၼိၸ်ႉၸ ဢမ်ႇမၼ်ႈၵိုမ်း ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း ဢၼ်ၼႆႉပွင်ႇဝႃႈပဵၼ်သတိယဝ်ႉဢႃႈ။ ၵမ်းၼႆႉထိုင်တီႈမၢၵ်ႇႁူဝ်ၸႂ်ၼႆႉ မၼ်းၵွႆးၵွႆးလဵၵ်ႉလူင်း လဵၵ်ႉလူင်း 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 လဵၵ်ႉ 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 ယဝ်ႉၵေႃႈ တေႃႇထိုင်ပေႃးႁၢႆပႅတ်ႈ ႁပ်ႉႁၢႆပႅတ်ႈ။ ဢၼ်ၼႆႉႁွင်ႉဝႃႈ ယၵ်ႉတီႈဝိၺ်ႇၺၢၼ်ႇလႄႈ ဢဝ်သတိဢွၼ်ႁူဝ်လႄႈ လူႉၵႂႃႇ ပိူၼ်ႈႁွင်ႉဝႃႈ ယၵ်ႉတီႈဝိၺ်ႇၺၢၼ်ႇၼၼ်ႉ ႁႂ်ႈမၼ်းပဵၼ်လူႉ။ ဢၼ်ၼႆႉပွင်ႇဝႃႈ ဢတ်ႉတၼႆႉ မၼ်းလႅၼ်ႈၵႂႃႇယူႇတၢင်ႇတီႈယဝ်ႉဢႃႈ၊ မၼ်းတၢႆ မၼ်းတၢႆလႄႈ မၼ်းၵေႃႈယူႇတၢင်ႇတီႈပႅတ်ႈလႃႈ။ ၵမ်းၼႆႉ သမ်ႉတေၶိုၼ်းသိုပ်ႇ တေၶိုၼ်းသိုပ်ႇ ဢဝ်တူဝ်ၼႆႉလႄႈ ၶိုၼ်ႈပဵၼ်ဝိပသ်သၼႃႇၼႆႉ သမ်ႉတေလႆႈသိုပ်ႇၸိူင်ႉႁိုဝ်ၼႆ။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ်ယဝ်ႉၼႆၵေႃႈ တီႈမၼ်းပဵၼ်လူႉၵႂႃႇယဝ်ႉၼၼ်ႉၼႆၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၸႂ်ၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ မၼ်းဢမ်ႇမီးၸႂ် မၼ်းဢမ်ႇမီးႁူႉဢၼ်လႂ် မၼ်းပဵၼ်သၽႃႇဝဢၼတ်ႉတၵူၺ်း။ ဢၼ်ၼႆႉၵေႃႈ သမ်ႉၶိုၼ်းသိုပ်ႇ တီႈႁဝ်းယၵ်ႉၼႂ်းဝိၺ်ႇၺၢၼ်ႇၼၼ်ႉ ၼႂ်းမၼေႃးဝိၺ်ႇၺၢၼ်ႇၼၼ်ႉ ယၵ်ႉတီႈၸႂ်လႄႈ ၸႂ်မၼ်းပေႃးလူႉၵႂႃႇၼၼ်ႉ ၸႂ်မၼ်းပေႃးႁၢႆၵႂႃႇၼၼ်ႉ သမ်ႉၶိုၼ်းသိုပ်ႇၶိုၼ်းပဵၼ် ဢၼတ်ႉတဝိပသ်သၼႃႇၼႆၵေႃႈ ႁဵတ်းလၢႆးၸိူင်ႉၼၼ်ၵေႃႈလႆႈ။ ၵေႃႈၼႆ သၢမ်မႃးၼႆႉ ယၵ်ႉတူၺ်းၼႂ်းဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ ၵူၺ်းၵႃႈ မၼ်းႁၼ်ၸႅင်ႈၸႅင်ႈလႅင်းလႅင်းတႄႉၵေႃႈ မၼ်းပဵၼ်တုၵ်ႉၶဝေႇတၼႃႇၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးမိူဝ်ႈလႂ်လႄႈ ဢဝ်သတိယၵ်ႉၼႆႉ မၼ်းတိုၵ်ႉပဵၼ်သတိတိၵ်းတိၵ်းဢႃႈ၊ မၼ်းတိုၵ်ႉၵိုင်ႇလေႃးၵၢင် သမထလႄႈ ဝိပသ်သၼႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းယင်းပႃးသတိယူႇလႄႈ မၼ်းပႃးပိင်ႇၺႃႇတိူဝ်ႉၼၼ်ႉလႄႈ မၼ်းၸင်ႇတေၵႂႃႇယႃႉဝႃႈ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢေႃႈ ၵႅၼ်ႇယဝ်ႉ ၵႅၼ်ႇယဝ်ႉ ဢေႃႈ ၶၢၼ်ၸႂ်ၼႃႇ ဢေႃႈ တုၵ်ႉၶၼႃႇ ၶၢၼ်ၸႂ်ၼႃႇ လိူဝ်ၸႂ်ၼႃႇ တုၵ်ႉၶၼႃႇ။ ယဝ်ႉၵေႃႈ ယၢၵ်ႈ ဢေႃႈ တုၵ်ႉၶၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ ၸဵပ်းၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်း၊ ဢၼ်ၶၢၼ်ၸႂ်ၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်းၼေႃႈ၊ ပဵၼ်ပဵၼ်လုလု ဢမ်ႇမၼ်ႈဢမ်ႇၵိုမ်း ပဵၼ်ပဵၼ်လုလု၊ ႁၼ်ယဝ်ႉ ႁူႉယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ လိူဝ်ၸႂ်ယဝ်ႉၼႆႉ တေႃႇထိုင်ပေႃးယၢၵ်ႈမၼ်းပေႉလႆႈလႄႈ ႁၢႆပႅတ်ႈ၊ ဝေႇတၼႃႇၼၼ်ႉ လုပႅတ်ႈ၊ ၸဵပ်းၼၼ်ႉ လုပႅတ်ႈ။ ဢၼ်ၼႆႉၵေႃႈ ပဵၼ်သတိဢွၼ်ႁူဝ်ၼင်ႇၵဝ်ႇ၊ မၼ်းယင်းတိုၵ်ႉၶၢတ်ႇပိင်ႇၺႃႇယူႇ။ ပေႃးမႃးၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းပႆႇၸူႉလႆႈတင်းႁႃႈၼၼ်ႉၼႃႇ။ မၼ်းတိုၵ်ႉၵွႆပဵၼ်ဢၼ်လႂ်ဢၼ်ၼၼ်ႉၵူၺ်းၼႃႇ။ မၼ်းၸူႉလႆႈတႄႉတႄႉၼၼ်ႉၼႃႇ။ တႃႇတေႁဵတ်းႁႂ်ႈမၼ်းၸူႉလႆႈတႄႉတႄႉၼၼ်ႉလူးၼႆႉ ၵွပ်ႈပိူဝ်ႈဝႃႈ ပေႃးႁဝ်းမီးပိုၼ်ႉထၢၼ်ၸိူင်ႉၼၼ်ယဝ်ႉၼႆၸိုင် ၼင်ႇႁိုဝ်လႄႈ မၼ်းတေၶိုၼ်းသိုပ်ႇ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတလႆႈၼႆၸိုင် ပေႃးဝႃႈမၼ်းမႃးတီႈတူဝ် ႁဝ်းဝႃႈမိူဝ်ႈၸဝ်ႉၼၼ်ႉ ပေႃးယၵ်ႉတီႈတူဝ်ၼႆၵေႃႈ ယႃႇပေဢဝ်သတိၵႂႃႇယၵ်ႉႁႂ်ႈမၼ်းႁၢႆ။ ပေႃးမၼ်းမႃးတီႈတူဝ်ၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ မၼ်းၵေႃႈယဝ်ႉတီႈမၼ်းၵမ်းလဵဝ်ဢႃႈ။ မၼ်းဢမ်ႇၸမ်ပဵၼ်လူဝ်ႇ ၵႂႃႇယၵ်ႉႁႂ်ႈတီႈတူဝ်ၼႆႉမၼ်းႁၢႆ။ ပေႃးဝႃႈမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ မၼ်းတတ်းပႅတ်ႈၵမ်းလဵဝ်ဢႃႈ မၼ်းဢမ်ႇၵႂႃႇၸွမ်းဢဝ်။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉၵေႃႈ မၼ်းယဝ်ႉၵႂႃႇလၢႆးလဵဝ်ၵမ်းလဵဝ်ဢႃႈ။ မၼ်းဢမ်ႇလူဝ်ႇသေၶိင်ႇသေၶၢဝ်း မၼ်းၵႂႃႇတူၺ်းဢၼိၸ်ႉၸ တုၵ်ႉၶ သင်ဢႃႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းဢၼိၸ်ႉၸ လႄႈ တုၵ်ႉၶ ၼႆႉ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇသေႇသေႇယဝ်ႉဢႃႈ။ ႁဝ်းတေၵႂႃႇဢုပ်ႉပိူင်ႇမၼ်း ၶႂ်ႈႁႂ်ႈၸဵပ်းႁၢႆၼႆႉ ၶႂ်ႈႁႂ်ႈမၼ်းပဵၼ်ဢၼိၸ်ႉၸ တေႃႇထိုင်ဢၼိၸ်ႉၸ ပေႃးလူႉၵႂႃႇ တေႃႇထိုင်တုၵ်ႉၶၼၼ်ႉ ပေႃးလူႉၵႂႃႇ ဢၼ်ၼႆႉ မၼ်းၵေႃႈယင်းတိုၵ်ႉပၢႆးယူႇၼႂ်းသတိယူႇၼၼ်ႉ။ ဢဝ်သတိမႃးၼႆႉ မၼ်းလူႉၵူၺ်း။ တီႈတႄႉၼႆႉ ၼႂ်းဢၼိၸ်ႉၸ တုၵ်ႉၶ ၼႆႉ မၼ်းႁဵတ်းႁႂ်ႈမၼ်းၵိူတ်ႇသမႃႇတိထိ လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ထိုင်ဝႃႈ မၼ်းဢမ်ႇမၼ်ႈၵိုမ်းတႄႉလူး မၼ်းပဵၼ်တုၵ်ႉၶတႄႉလူး ႁဝ်းတေၵႂႃႇယၵ်ႉ မၼ်းယၵ်ႉၵေႃႈ မၼ်းတိုၼ်းဢမ်ႇမၼ်ႈၵိုမ်းႁင်းမၼ်းယူႇယဝ်ႉဢႃႈ။ ဢမ်ႇၸႂ်ႈဝႃႈ မၼ်းတၢင်းၸဵပ်းတူဝ်ၸဵပ်းၸႂ် ဢၼ်ဝႃႈၼႆႉ ဢမ်ႇၸႂ်ႈမၼ်းတေမီးပဵၼ်ၶိုပ်ႈလူး ဢမ်ႇၸႂ်ႈဝႃႈတေမီးပဵၼ်သွၵ်ႇ ဢမ်ႇၸႂ်ႈဝႃႈမၼ်းတေမီးပဵၼ်ဝႃးပဵၼ်လၵ်း ဢမ်ႇၸႂ်ႈဝႃႈမၼ်းတေမီးပဵၼ်ၵွၼ်ႈလဵၵ်ႉၵွၼ်ႈယႂ်ႇလူး။ ဢၼ်ၼႆႉမၼ်းတႅပ်းတတ်းၵႂႃႇလႆႈလႄႈ သမႃႇတိထိတူဝ်ၼႆႉ ပေႃးဢဝ်ၶဝ်ႈသမႃႇတိထိ ၶဝ်ႈၵႂႃႇႁဵတ်းၵၢၼ်ယဝ်ႉၼႆၵေႃႈ မၼ်းပဵၼ်ပိင်ႇၺႃႇၵမ်းလဵဝ်။ ယဝ်ႉၵေႃႈ ဢဝ်သမ်ႇမႃႇသင်ႇၵပ်ႉပ တႅပ်းတတ်းၼႆၵေႃႈ ပဵၼ်ပိင်ႇၺႃႇၵမ်းလဵဝ်။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၶိုၼ်း မၼ်းတေဝႃႈၸိူင်ႉႁိုဝ်လႃႇ၊ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ မၼ်းတိုၵ်ႉပဵၼ်ဢၼိၸ်ႉၸယူႇ။ မၼ်းတိုၵ်ႉဝႃႈ မၼ်းဢမ်ႇမၼ်ႈၵိုမ်းယူႇ။ တုၵ်ႉၶပဵၼ်ႁိုဝ် ယင်းဢမ်ႇပႆႇပွင်ႇတိူဝ်ႉ။ ပေႃးတူၺ်းဢၼိၸ်ႉၸၼႆႉ တူၺ်းတူဝ်ၵေႃႈယဝ်ႉ တူၺ်းၸႂ်ၵေႃႈယဝ်ႉ ပေႃးမႃးယေႃႈၵႅပ်ႈ မၼ်းမီးသွင်တူဝ်ၵူၺ်းၼႃႇ။ ၶၼ်ႇထႃႇႁႃႈပိူင်ၼၼ်ႉ ရုပ်ႈၵေႃႈပဵၼ်ရုပ်ႈၵူၺ်းၼႃႇ၊ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ၼၢမ်ႇလူး။ မၼ်းၵေႃႈမီးသွင်တူဝ်ၵူၺ်းၼႃႇ။ မၼ်းတိုၵ်ႉပဵၼ်ဢၼိၸ်ႉၸယူႇ ပေႃးတူၺ်းပဵၼ်ရုပ်ႈ။ ၵမ်းၼႆႉ ပေႃးတူၺ်းၸဵပ်း ယၵ်ႉၵေႃႈယၵ်ႉႁႂ်ႈၸဵပ်းႁၢႆ ယၵ်ႉႁႂ်ႈတုၵ်ႉၶႁၢႆၼၼ်ႉ မၼ်းပဵၼ်သင်။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ရူႇပၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ မၼ်းၵေႃႈထိုင်လႆႈၵႃႈၼၼ်ႉ။ ပေႃးမႃးယေႃႈၵႅပ်ႈၵေႃႈ မီးသွင်တူဝ်ၵူၺ်းၼင်ႇၵဝ်ႇ။ ရုပ်ႈၵေႃႈပဵၼ်ရုပ်ႈ၊ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉၵေႃႈပဵၼ်ၼၢမ်ႇ၊ မၼ်းမီးရုပ်ႈလႄႈၼၢမ်ႇ။ ဝႃႈမၼ်းပဵၼ်တုၵ်ႉၶ ပေႃးဝႃႈမၼ်းယၵ်ႉတုၵ်ႉၶႁၢႆယဝ်ႉၵေႃႈ ထၢင်ႇဝႃႈမၼ်းပဵၼ်တြႃး။ ပေႃးဝႃႈမၼ်းယၵ်ႉရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ လူႉၵေႃႈ ထၢင်ႇဝႃႈမၼ်းပဵၼ်တြႃး။ မၼ်းယင်းပႆႇပဵၼ်တြႃး၊ မၼ်းယင်းတိုၵ်ႉပဵၼ် သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ မၼ်းယင်းတိုၵ်ႉပၼ်ယူႇၼႂ်းဢၼိၸ်ႉၸ တုၵ်ႉၶ တိၵ်းတိၵ်းဢႃႈ။ မၼ်းတိုၵ်ႉပၼ်ႇယူႇသွင်တူဝ်ၼႆႉတိၵ်းတိၵ်းဢႃႈ။ ပေႃးမိူဝ်ႈလႂ်လႄႈ ဢၼတ်ႉတဢမ်ႇၶဝ်ႈမႃးတတ်းၼႆၵေႃႈ မၼ်းတိုၵ်ႉတေပၼ်ႇယူႇတိၵ်းတိၵ်းဢႃႈ။ ဢၼ်ၼႆႉမၼ်းၸၢင်ႈၵႆႉၵႂႃႇၵၢင်ဝႃႈ တီႈမၼ်းပဵၼ်လူႉၵႂႃႇၼႆႉ မၼ်းပဵၼ်တြႃးယဝ်ႉ။ တီႈၸႂ်မၼ်းႁၢႆၵႂႃႇလႄႈ လပ်းၵႂႃႇၼႆႉ မၼ်းပဵၼ်တြႃးယဝ်ႉ။ တီႈၸဵပ်းဢၼ်မၼ်းႁၢႆၵႂႃႇၼႆႉ ထၢင်ႇဝႃႈမၼ်းပဵၼ်တြႃးယဝ်ႉ မၼ်းပႆႇပဵၼ်လႄႈဝႃႈ။ မၼ်းယင်းတိုၵ်ႉပဵၼ်ဢၼိၸ်ႉၸ တုၵ်ႉၶဝႆႉ၊ ယင်းတိုၵ်ႉမႃးယူႇၼႂ်းၶၼ်ႇထႃႇႁႃႈပိူင်တိၵ်းတိၵ်းၼႃႇ။ မၼ်းတိုၵ်ႉယူႇၼႂ်းသင်ႇၶႃႇရၼၶၼ်ႇထႃႇၼၼ်ႉၼႃႇၼၼ်ႉ။ ၵွပ်ႈပိူဝ်ႈရုပ်ႈမၼ်းလူႉၵႂႃႇယဝ်ႉၵေႃႈ မၼ်းပဵၼ်သင်ႇၶႃႇရၼ မၼ်းသိုပ်ႇပဵၼ်သိုပ်ႇလူႉဢဝ်ၼႃႇ။ ၵွပ်ႈပိူဝ်ႈဝိၺ်ႇၺၢၼ်ႇမၼ်းလူႉၵႂႃႇယဝ်ႉ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇဢဝ်ၼႃႇ။ ၵွပ်ႈပိူဝ်ႈဝေႇတၼႃႇမၼ်းလူႉၵႂႃႇယဝ်ႉၼႆၵေႃႈ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇယူႇ။ ၵွပ်ႈပိူဝ်ႈဢၼ်မၼ်းၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ်ၼႆႉ မၼ်းလူႉၵႂႃႇယဝ်ႉၼႆၵေႃႈ မၼ်းယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇယူႇ၊ မၼ်းယင်းပႆႇပူၼ်ႉၶၼ်ႇထႃႇတိူဝ်ႉ။ ၸွင်ႇတေမႃးႁူႉၽူဝ် တႄႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ပေႃးဝႃႈၶဝ်ႈမႃးၼႂ်းဢၼတ်ႉတႃႇၵေႃႈ မၼ်းႁဵတ်းၵၢၼ်ၼေႃႈ ၵေႃႈမႅၼ်ႈ ၺၢၼ်ႇပိင်ႇၺႃႇၼႆႉ။ ပေႃးဝႃႈမၼ်းၶဝ်ႈမႃးၼႂ်းဢၼတ်ႉတႃႇၼႆႉ မၼ်းတေပဵၼ်ႁိုဝ်လႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတႃႇၵူၺ်း။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတႃႇၵူၺ်း။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတႃႇၵူၺ်း။ တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ ဢမ်ႇၸႂ်ႈၸၢင်ႈၵႂႃႇဝၢင်းၶပ်ႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုတ်ႈပဵၼ်သွၵ်ႇပဵၼ်ဝႃး ဢမ်ႇၸႂ်ႈ။ ၵွပ်ႈပိူဝ်ႈသင်လႄႈ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈသင် ႁႂ်ႈပဵၼ်တုၵ်ႉၶ။ တူဝ်ႁဝ်းမၼ်းမၼ်ႈၵိုမ်းလႆႈၸႂ်ႈယူႇ၊ ၸႂ်ႁဝ်းၼႆႉမၼ်ႈၵိုမ်းယူႇ၊ ၸႂ်ႁဝ်းၼႆႉမၼ်ႈၵိုမ်းယူႇ၊ ၸဵပ်းႁဝ်းၼႆႉမၼ်ႈၵိုမ်းယူႇၼႆ မၼ်းတေမီးၶေႃႈထၢမ်မႃးၵၼ်ၼႆ။ တူဝ်ႁဝ်းမၼ်ႈၵိုမ်း ၵွပ်ႈပိူဝ်ႈသင်။ ပေႃးတူၺ်းၵႂႃႇ ဢၢပ်ႈတီႈၸႂ်ယူႇ၊ ၸႂ်ႁဝ်းမၼ်ႈၵိုမ်းယဝ်ႉသမ်ႉ ၵွပ်ႈပိူဝ်ႈသင်။ ပေႃးတူၺ်းၵႂႃႇတူၺ်းမႃး သမ်ႉဢၢပ်ႈတီႈၸႂ်ယူႇ။ ၸဵပ်းႁဝ်းမၼ်ႈၵိုမ်းသမ်ႉ ၵွပ်ႈပိူဝ်ႈသင်။ ၵွပ်ႈပိူဝ်ႈဝႃႈ တူၺ်းၵႂႃႇတူၺ်းမႃးၵေႃႈ သမ်ႉထၢင်ႇဝႃႈၸႂ်ယူႇ။ ထၢင်ႇဝႃႈ ပေႃးႁဝ်းၵႂႃႇယၵ်ႉမိူဝ်ႈလႂ် လူႉမိူဝ်ႈၼၼ်ႉ၊ ယၵ်ႉတူဝ်မိူဝ်ႈလႂ်ၵေႃႈ လူႉတူဝ်မိူဝ်ႈၼၼ်ႉ၊ ယၵ်ႉၸႂ်မိူဝ်ႈလႂ်ၵေႃႈ လူႉၸႂ်မိူဝ်ႈၼၼ်ႉ၊ ယၵ်ႉၸဵပ်းမိူဝ်ႈလႂ်ၵေႃႈ လူႉၸဵပ်းမိူဝ်ႈၼၼ်ႉ။ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းၼႆႉ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ပိတုၵ်ႉၶႃႇ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မၼ်းမၼ်ႈၵိုမ်းမီးၸိူဝ်းလွင်ႈ ဢုပ်ႉပိူင်ႇၽွင်းငမ်းမၼ်းလႆႈၸိူဝ်းလွင်ႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼႆႉၵေႃႈ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုတ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း၊ လွင်ႈတူဝ်လႄႈသင် လွင်ႈၸႂ်လႄႈသင် လွင်ႈၸဵပ်းလႄႈသင်။ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽႃႇဝတီႈ မၼ်းပဵၼ်သၽႃႇဝဢၼတ်ႉတ သမ်ႇမႃႇတိတ်ႉထိ။ ႁၼ်သၽႃႇဝတီႈမၼ်းပဵၼ်တႄႉဝႃႈ မၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶ မၼ်းၸင်ႇတေႁွင်ႉမၼ်းပဵၼ်ဢၼတ်ႉတ။ လုၵ်ႉတီႈဢၼ်ဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆႉ မၼ်းၸင်ႇတေႁွင်ႉဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင်တႄႉ ၸင်ႇတေႁွင်ႉမၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ ၵေႃႈၼႆႉသမ်ႉၶိုၼ်းမႃးသိုပ်ႇတေႃႇၵၼ်တီႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼိၸ်ႉၸင်ႇ။ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း။ ၽယထေႇၼ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်းၼႆ မၼ်းပဵၼ်ၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅင်ၼႃႇ။ ဢၼ်ၼႆႉပွင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇၼၼ်ႉ ႁၼ်ထိုင်ဝႃႈ မၼ်းပဵၼ်ၽေးပဵၼ်ၽႆး၊ ထိုင်ဝႃႈမၼ်းလူႉၵႂႃႇယဝ်ႉၵေႃႈ မၼ်းယင်းတိုၵ်ႉပဵၼ်ၽေးပဵၼ်ၽႆးယူႇ။ ၶႂ်ႈဝႃႈၸိူင်ႉၼၼ်ၼႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼၼႃႇ။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်တႄႉတိူဝ်ႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ။ ၵွပ်ႈပိူဝ်ႈဝႃႈ တူဝ်လႄႈၸႂ် ရုပ်ႈလႄႈၼၢမ်ႇၼႆႉ မၼ်းယင်းတိုၵ်ႉမီးလွင်ႈတၢင်းဢၼ်ဢမ်ႇမၼ်ႈၵိုမ်းယူႇလႄႈ မၼ်းၸင်ႇတေယင်းတိုၵ်ႉပဵၼ်ၽေးပဵၼ်ၽႆး လိူတ်ႇမႆႈ ႁၢဝ်ႈႁႅင်းၶႅင်ယူႇဢႃႉ။ မၼ်းပႆႇၵတ်းယဵၼ်တိူဝ်ႉဝႃႈ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈ မၼ်းဢမ်ႇၵိုမ်းလႄႈ ၸင်ႇတေဝႃႈ မၼ်းပဵၼ်တုၵ်ႉၶၼႃႇ။ မၼ်းယင်းပႆႇပူၼ်ႉလွင်ႈတၢင်းတုၵ်ႉၶလႆႈတိူဝ်ႉဝႃႈ။ မၼ်းဝႃႈၸိူင်ႉၼၼ်။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ ၸင်ႇတေႁွင်ႉဝႃႈ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼၼ်ႉၼႆဝႃႈ။ မၼ်းပဵၼ်ဢၼတ်ႉတႃႇ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ။ မိူၼ်ၼင်ႇတုမ်ႈၵူၺ်ႈ ဢမ်ႇမီးလွၼ်ႉဝႃႈ၊ မိူၼ်ၼင်ႇပူၵ်ႇမႆႉ ဢမ်ႇမီးတႃၼၼ်ႉၼႆဝႃႈ၊ ဢၼတ်ႉတႃႇဝႃႈၼၼ်ႉ။ ဢမ်ႇဢုပ်ႉပိူင်ႇလႆႈၼႆဝႃႈ၊ မၼ်းၶႂ်ႈပဵၼ်ၶႂ်ႈလူႉၵေႃႈ တိူင်းမၼ်းၼႃႇ၊ မၼ်းၶႂ်ႈတုၵ်ႉၶၵေႃႈ တိူင်းမၼ်းၼႃႇ။ ပေႃးမိူဝ်ႈလႂ်လႄႈ မၼ်းပႆႇႁူႉၸၵ်းပွႆႇၽႃႈဝၢင်းလႆႈတိူဝ်ႉၼၼ်ႉ မၼ်းယင်းတိုၵ်ႉပဵၼ်ၽေးပဵၼ်ၽႆးယူႇဢႃႉ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႃႇ မၼ်းဢွၼ်ပူၼ်ႉလႆႈတိူဝ်ႉဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်သင်ၼႆႉ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆဝႃႈ ပဵၼ်ၼိပ်ႉပၢၼ်ႇ ပဵၼ်ၼိရေႃးထသဵတ်ႈၸႃႇဝႃႈ။ သမ်ႉတေလႆႈႁဵတ်းၸိူင်ႉလႂ် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ႈႁဵတ်းၵၢၼ်။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတႃႇ။ လွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ တီႈမၼ်းပဵၼ်တုၵ်ႉၶၶၢၼ်ၸႂ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတႃႇ။ လူႉတီႈတူဝ်ၵေႃႈယဝ်ႉ လူႉတီႈၸႂ်ၵေႃႈယဝ်ႉ လူႉတီႈၸဵပ်းၵေႃႈယဝ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတႃႇ။ တုၵ်ႉၶတီႈတူဝ်ၵေႃႈယဝ်ႉ တုၵ်ႉၶတီႈၸႂ်ၵေႃႈယဝ်ႉ တုၵ်ႉၶတီႈၸဵပ်းၵေႃႈယဝ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတႃႇ။ ဢၼ်မၼ်းၸဵပ်းၵႅၼ်ႇယူႇတီႈတူဝ်တီႈၸႂ်ၼၼ်ႉ မၼ်းပဵၼ်ၽွၼ်းဢၵျူဝ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးတူဝ် ပေႃးဢမ်ႇမီးတူဝ် သမ်ႉယူႇမႃးမီးၸႂ်၊ ပေႃးဢမ်ႇမီးၸႂ် ယူႇမႃးမီးၸဵပ်း။ ပေႃးယုမ်ႇတူဝ် ပေႃးယၵ်ႉတူဝ်ၵႂႃႇ သမ်ႉဝႃႈထၢင်ႇပဵၼ်ၼိပ်ႉပၢၼ်ႇ။ ပေႃးယုမ်ႇမႃးမီးၸႂ် ပေႃးႁဝ်းယၵ်ႉၸႂ်ႁၢႆၵႂႃႇ သမ်ႉဝႃႈထၢင်ႇပဵၼ်ၼိပ်ႉပၢၼ်ႇ။ ပေႃးဝႃႈယုမ်ႇၸဵပ်းၼႆႉ ပေႃးယၵ်ႉၸဵပ်းၵႂႃႇၼႆ သမ်ႉ ပေႃးၸဵပ်းႁၢႆ သမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇ ဢမ်ႇၸႂ်ႈဝႃႈ။ မၼ်းတေလႆႈဢဝ်ၶဝ်သွင်သၢမ်တူဝ်ၼႆႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႃႇ ႁႂ်ႈဝၢင်းပဵၼ်ဢၼတ်ႉတ။ တူဝ်ငဝ်ႈဢၵျွင်းမၼ်းတႄႉတႄႉၵေႃႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်း ဢၼ်လႂ်ဢၼ်ၼိုင်ႈဝႆႉဝႃႈ မၼ်းမီးတူဝ် မီးၸႂ် မၼ်းမီးၸဵပ်း။ ပေႃးယၵ်ႉတီႈတူဝ် တူဝ်ဢမ်ႇမီးၵေႃႈပဵၼ်ၼိပ်ႉပၢၼ်ႇ၊ ယၵ်ႉတီႈၸႂ် ၸႂ်ဢမ်ႇမီးၵေႃႈပဵၼ်ၼိပ်ႉပၢၼ်ႇ၊ ယၵ်ႉတီႈၸဵပ်း ၸဵပ်းၼၼ်ႉၵေႃႈဢမ်ႇမီးၵေႃႈပဵၼ်ၼိပ်ႉပၢၼ်ႇ။ ဢၼ်ၼႆႉၵေႃႈ မၼ်းငႃၵၼ်ဝႆႉ။ ပေႃးဝႃႈ ဢၼတ်ႉတၼႆႉ မၼ်းယဝ်ႉလၢႆးလဵဝ်ၵေႃႈ မၼ်းပဵၼ်ဝိပသ်သၼႃႇ။ ဢၼတ်ႉတဝိပသ်သၼႃႇၼႆႉ မၼ်းႁၼ်ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်ၼၼ်ႉၼႃႇ။ ၸင်ႇဝႃႈ ပေႃးႁၼ်ဢၼတ်ႉတၼႆႉ ပေႃးႁၼ်ဢၼိၸ်ႉၸၼႆႉ တုၵ်ႉၶပဵၼ်ႁိုဝ် ယင်းပႆႇပွင်ႇၼေႃႈ။ မၼ်းၵေႃႈထၢင်ႇဝႃႈမၼ်း ပေႃးမၼ်းမႃးၼင်ႈၼႆႉ မၼ်းယၵ်ႉတူၺ်းၵမ်းၵေႃႈလူႉဢႃႈ ၸဵပ်းၼႆႉ ဢမ်ႇၶလႃႇၼေႃႈ၊ ၼင်ႈၵိုဝ်းၵေႃႈလႆႈဢႃႈ ၼင်ႈတင်းဝၼ်းတင်းၶိုၼ်းၵေႃႈလႆႈဢႃႈၼႆ။ ပေႃးဢဝ်လၢႆးဢၼတ်ႉတမႃးႁဵတ်းၼႆႉ မၼ်းဢမ်ႇလႆႈဢႃႈ။ မၼ်းသုင်ၼိူဝ်ဢၼိၸ်ႉၸပႅတ်ႈယဝ်ႉၼႃႇ။ မၼ်းၵေႃႈထၢင်ႇဝႃႈ ပေႃးမၼ်းယၵ်ႉ မၼ်းတေလူႉ၊ ႁဝ်းယၢမ်ႈလူႉ ႁဝ်းယၢမ်ႈယၵ်ႉမႃးလူးၼႆ မၼ်းယင်းတိုၵ်ႉၵႂႃႇၶမ်ဝႆႉတီႈဢၼိၸ်ႉၸၼႃႇ။ ပေႃးမၼ်းယၵ်ႉ ယၢမ်ႈယၵ်ႉတူဝ် ယၢမ်ႈယၵ်ႉၸႂ်ၼၼ်ႉ ၸႂ်ၼႆႉမၼ်းမီး ၵိလေႇသႃႇၼႆႉမီးတီႈတူဝ်လူး။ ပေႃးႁဝ်းယၵ်ႉတူဝ်ၵေႃႈ မၼ်းလႆႈတြႃး၊ ပေႃးႁဝ်းယၵ်ႉၸႂ်ႁၢႆၵေႃႈ လႆႈတြႃး၊ ပေႃးႁဝ်းယၵ်ႉၸဵပ်းႁၢႆၼႆၵေႃႈ လႆႈတြႃး။ မၼ်းတိုၵ်ႉပဵၼ်ၸိူင်ႉၼၼ်ယူႇ။ ၵွပ်ႈပိူဝ်ႈသင်လႃႇ၊ မၼ်းလူဝ်ႇတတ်းဢတ်ႉတတိတ်ႉထိဢွၵ်ႇၵွၼ်ႇၼႃႇ။ ပေႃးၸႂ်ဢတ်ႉတတိတ်ႉထိ ဢၼ်ႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်းဝႆႉ ပေႃးဝႃႈမၼ်းတတ်းၶၢတ်ႇၵႂႃႇယဝ်ႉ ၸႂ်ဢၼ်ႁပ်ႉႁူႉ ဢၼ်ၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼၼ်ႉ ပေႃးတူဝ်ၼၼ်ႉၶၢတ်ႇယဝ်ႉၼႆၸိုင် ၸဵပ်းလႄႈတုၵ်ႉၶၼႆႉ မၼ်းၸင်ႇတေႁၢႆၼေႃႈ။ ရုပ်ႈၼၼ်ႉၸင်ႇတေလူႉၼႃႇ။ ပေႃးၸႂ်ႁူႉတူဝ်ၼႆႉ ၸႂ်ၵိလေႇသႃႇႁူႉတူဝ်ၼႆႉ ၶၢတ်ႇယဝ်ႉၼႆၵေႃႈ ဝေႇတၼႃႇ ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းၸင်ႇတေၶၢတ်ႇၼႃႇ။ ပေႃးဢၼ်ၸဵပ်းလႄႈတုၵ်ႉၶ ၶၢတ်ႇယဝ်ႉၼႆၼႆႉ ၸႂ်တၢႆဢၼ်ယူႇၼႂ်းတူဝ်ႁဝ်းၼၼ်ႉ ပိူၼ်ႈႁွင်ႉပဵၼ်ရုပ်ႈဢၼ်ၼိုင်ႈၵူၺ်းၼႃႇ။ ဝေႇတၼႃႇ ပိူၼ်ႈႁွင်ႉဝႃႈ ၸႂ်ၶၢတ်ႇ မၼေႃးဝိၺ်ႇၺၢၼ်ႇ ဢၼ်ထၢတ်ႈႁူႉၼၼ်ႉ ၶၢတ်ႇဢွၼ်တၢင်းၼႃႇ။ ပေႃးၶၢတ်ႇ ထၢတ်ႈႁူႉၼၼ်ႉ ၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼၼ်ႉၶၢတ်ႇ၊ ပေႃးဝေႇတၼႃႇၶၢတ်ႇယဝ်ႉၵေႃႈ ရုပ်ႈၼၼ်ႉၶၢတ်ႇ။ ဢၼ်ၼႆႉႁွင်ႉဝႃႈ လပ်းၶၼ်ႇထႃႇ။ ပေႃးလပ်းၶၼ်ႇထႃႇလႆႈၵေႃႈ ပဵၼ်ဢရိယႃႇၼၼ်ႉ။ ပေႃးလပ်းလႆႈ ရုပ်ႈလႆႈၵေႃႈ ပဵၼ်ရူႇပ၊ လပ်းၼၢမ်ႇလႆႈၵေႃႈ ပဵၼ်ဢရူႇပ၊ လပ်းၶၼ်ႇထႃႇလႆႈၵေႃႈ ပဵၼ်ဢရိယႃႇ။ ၸင်ႇဝႃႈ လွၵ်းလၢႆးၵၢၼ်ဝိပသ်သၼႃႇၼႆႉ ႁဝ်းလူဝ်ႇလပ်းၶၼ်ႇထႃႇ။ ဢၼ်ၼႆႉၵေႃႈ ဢၼ်ႁဝ်းယၢမ်ႈ ယၵ်ႉယၢမ်ႈတူၺ်းၼၼ်ႉၵေႃႈ သမ်ႉၶိုၼ်း သိုပ်ႇၶိုၼ်ႈပဵၼ်ဝိပသ်သၼႃႇၵမ်းလဵဝ်။ ယႃႇပေၵႂႃႇယူႇတီႈလႂ်တီႈၼိုင်ႈ၊ ယႃႇပေယၵ်ႉႁႂ်ႈမၼ်းပဵၼ်လူႉမႃးလၢႆၵူၺ်း၊ ယႃႇပေယၵ်ႉႁႂ်ႈၸဵပ်းမၼ်းႁၢႆၵူၺ်း။ ၸဵပ်းလႄႈရုပ်ႈၼႆႉ မၼ်းပဵၼ်ၵၢၼ် တၢင်းမၼ်း၊ ၵၢၼ်ႁဝ်းၼႆႉ မၼ်းလူဝ်ႇတတ်းၶၼ်ႇထႃႇ ၶိုဝ်းမၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်၊ တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ၶၼ်ႇထႃႇႁႃႈပိူင်ၸူႉၵၼ်။ ပေႃးမၼ်းၵႂႃႇတီႈၸႂ်ၵေႃႈ တိုၵ်ႉပဵၼ်ဝေႇတၼႃႇၼႃႇ၊ ပေႃးမၼ်းၵႂႃႇတီႈတူဝ်ၵေႃႈ တိုၵ်ႉပဵၼ်ရုပ်ႈၼႃႇ၊ ပေႃးမၼ်းၵႂႃႇတီႈၸႂ်ၵေႃႈ တိုၵ်ႉပဵၼ်ဝိၺ်ႇၺၢၼ်ႇၼႃႇ။ မၼ်းၵႂႃႇလပ်းဢၼ်လႂ်ဢၼ်ၼိုင်ႈဢမ်ႇလႆႈ။ ပေႃးမိူဝ်ႈလႂ်ႁဝ်းႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် ႁတ်းၸုၼ်ႉၸဵပ်းလႆႈၼႆ ပွင်ႇဝႃႈ ႁတ်းၸုၼ်ႉၶၼ်ႇထႃႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မၼ်းတူၵ်းၵႂႃႇယဝ်ႉၼႆၵေႃႈ မၼ်းၵေႃႈၸင်ႇတေဝႃႈ ဢတ်ႉတတၢႆ၊ ပေႃးဢတ်ႉတတၢႆၵေႃႈ ပဵၼ်ဢရိယႃႇၼၼ်ႉ။ မၼ်းတေပဵၼ်ၸိူင်ႉၼၼ်ၵႂႃႇ။ ဢၼ်ၼႆႉၵေႃႈ ႁဝ်းႁႂ်ႈၼႄလွင်ႈတၢင်း သမထလႄႈ ယၢင်ႈၶဝ်ႈဝိပသ်သၼႃႇ ပိုၼ်ႉထၢၼ်မၼ်းလီႁႃႉ ဢၼ်ႁဝ်းႁဵတ်းတႄႉၵေႃႈ ပေႃးဝႃႈမၼ်းၵႆႉမႃးၼႆၵေႃႈ ႁဝ်းလူဝ်ႇၸႂ်ႉတီႈၼႆႈၵႃႈ ပေႃးႁဝ်းၶႂ်ႈၶိုၼ်ႈဝိပသ်သၼႃႇၵမ်းလဵဝ်။ မၼ်းၵေႃႈႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်မူတ်း။ ၵူၺ်းၵႃႈ မၼ်းၼိမ်ၼႆႉ မၼ်းဢမ်ႇလႆႈ၊ မၼ်းတေလႆႈၶၢတ်ႇပႅတ်ႈလႄႈ။ ပေႃးဝႃႈမၼ်းယင်းတိုၵ်ႉၼိမ်ယူႇၼႆႉ မၼ်းတေပေႃႇမႃးမိူဝ်ႈလႂ်ဢမ်ႇႁူႉ၊ ၸိူဝ်ႉၽၼ်းမၼ်းယင်းတိုၵ်ႉမီးယူႇၼႃႇ။ မိူၼ်ၼင်ႇႁဝ်းဢဝ်ၸိူဝ်ႉၽၼ်းၵဵပ်းဝႆႉၼႃႇ၊ ၵမ်းၼႆႉ ပေႃးမၼ်းၵႂႃႇတူၵ်းလူင်းလိၼ်ၼႆႉ ပေႃးၼမ်ႉၽူၼ်ယမ်းသႂ်ႇ ၼမ်ႉသႂ်ႇၵေႃႈ ၶိုၼ်ႈၶိုၼ်းၵူၺ်းၼႃႇ။ မၼ်းမိူၼ်ၼင်ႇၼွင်ၼၼ်ႉၼႃႇ။ ၼွင်ၼႆႉမၼ်း ၶႂ်ႈၼွင်ႁႅင်ႈ သမ်ႉႁၢတ်ႇၼမ်ႉဢွၵ်ႇ။ ၵူၺ်းၵႃႈ ႁူဝ်မၼ်းသမ်ႉတိုတ်း။ ၵမ်းပေႃးယဝ်ႉ ပေႃးလၢင်းဢွၵ်ႇယဝ်ႉၼႆၵေႃႈ ပေႃးၼမ်ႉမႃးၽူၼ်မႃးၼႆၵေႃႈ သမ်ႉတဵမ်လိူဝ်ၵဝ်ႇ ၵွပ်ႈပိူဝ်ႈႁဝ်းဢမ်ႇၵႂႃႇဢိုတ်းႁူးငဝ်ႈမၼ်းၼၼ်ႉၼႃႇ။ ၵၢၼ်ဝိပသ်သၼႃႇ ဢၼတ်ႉတဝိပသ်သၼႃႇၼႆႉ မၼ်းၵႂႃႇတပ်ႉႁူးမၼ်းပႅတ်ႈ။ ၼင်ႇႁိုဝ်ၼွင်ႁူၺ်ႈၼႆႉ မၼ်းတေႁႅင်ႈၼၼ်ႉ ၵႂႃႇတိုတ်းတီႈဢၼ်ႁူးငဝ်ႈမၼ်းမႃး၊ ၼမ်ႉမၼ်းမႃးတီႈလႂ် ၵႂႃႇတိုတ်းပႅတ်ႈ။ ပေႃးတိုတ်းပႅတ်ႈယဝ်ႉၼႆၵေႃႈ ၼွင်ၼၼ်ႉပဵၼ်ၼွင်ႁၢမ်းပႅတ်ႈယဝ်ႉ။ ၼမ်ႉမၼ်းၶဝ်ႈလူး ဢူမ်ႇမႃးႁၢင်ႈႁႅင်ႈယဝ်ႉၼႃႇ။ ပေႃး ပေႃးဢမ်ႇသႂ်ႇထႅင်ႈၵေႃႈ ယွမ်းဢဝ်။ မၼ်းပဵၼ်ၸိူင်ႉၼၼ်ၼႃႇ လွၵ်းလၢႆးသမထလႄႈ ဝိပသ်သၼႃႇၼႆႉ။ ယိင်ႈဢၼ်မၼ်းပဵၼ် ဢၼိၸ်ႉၸ တုၵ်ႉၶ လွင်ႈတၢင်းသၽႃႇဝပဵၼ်လူႉ ပဵၼ်လူႉတီႈတူဝ် ပဵၼ်လူႉတီႈၸႂ် ပဵၼ်လူႉတီႈၸဵပ်း ပဵၼ်လူႉ ယဝ်ႉၵေႃႈ ပဵၼ်တုၵ်ႉၶ တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉတႄႉ ပေႃးဝႃႈ ၸူးၼႂ်းသွင်တူဝ်သွင်ဢၼ်ၵူၺ်းတႄႉၵေႃႈ မၼ်းဢမ်ႇလႆႈ။ ပေႃးဢမ်ႇၶဝ်ႈပဵၼ်ဢၼတ်ႉတၵမ်းလဵဝ်ၵေႃႈ မၼ်းတေဢမ်ႇတႅပ်းတတ်းသိၼ်ၸႂ်လႆႈ။ မၼ်းတေၶၢင်ႇၼမ်ႉႁွင်ၼွင်ႁႅင်ႈလႄႈ ငဝ်ႈမၼ်းဢမ်ႇၶၢတ်ႇလႆႈ။ မၼ်းတိုၵ်ႉမီးၸိူဝ်ႉမီးၽၼ်းယူႇ။ ဢၼ်ၼႆႉ ႁဝ်းမႃးဢဝ်ၸိူဝ်ႉဢဝ်ၽၼ်းမၼ်းၵွႆ။ ပေႃးႁဝ်းၽဝ်ပႅတ်ႈၸိူဝ်ႉၽၼ်းမၼ်းယဝ်ႉၵေႃႈ မၼ်းဢမ်ႇၸၢင်ႈၵႂႃႇတႄႇထႅင်ႈယဝ်ႉၼႃႇ။ ပေႃးၸိူဝ်ႉၽၼ်းမၼ်းမႆႈပႅတ်ႈယဝ်ႉၵေႃႈ ဢမ်ႇၸၢင်ႈၵႂႃႇတႄႇပတိသၼ်ႇထေႇထႅင်ႈယဝ်ႉၼႃႇ။ ဢၼ်ၼႆႉ ပဝ်ႉမၢႆဢၼ်သုင်သုတ်း ဢၼ်တီႈႁဝ်းလႆႈမႃးႁဵတ်းၵၢၼ်ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းမေႃဝၢင်းပဵၼ်ဢၼတ်ႉတ။